မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းၵၼ်တင်းၶၢဝ်ႇယိင်းၶမ်းၼွင်ႉ ၽၢႆႇၶၢဝ်ႇ ႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸုမ်ႇလွႆတႆးလႅင်းႁဝ်းၶႃႈသေ ဝၼ်းမိူဝ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉ လႄႈ ၽူႈထွမ်ႇငိၼ်းဝီႇတီႇဢူဝ်ႇၶႃႈတင်းသဵင်ႈ ႁူပ်ႉထူပ်းၵၼ်တင်း ၶူးၸၢႆးသႅင်သိုၵ်း ၽူႈၵွၼ်းႁူင်းႁဵၼ်း ႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸုမ်ႇလွႆတႆးလႅင်းႁဝ်းၶႃႈၵေႃႈယူႇဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢၼ်ႁဝ်းၶႃႈၶႂ်ႈထၢမ်တႄႉ တေမီးယူႇလၢႆလၢႆႁူဝ်ၶေႃႈၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ၵပ်းသိုပ်ႇတူဝ်ပၼ်ၽွင်ႈၶႃႈ။ ဢေႃႈ ၸိုဝ်ႈၶႃႈတႄႉ ပဵၼ်ၶူးသႅင်သိုၵ်းၼႆႉၼေႃႈ။ ဢေႃႈၶႃႈ ပဵၼ်ၽူႈၵွၼ်းႁူင်းႁဵၼ်း တီႈၸၼ်ႉငဝ်ႈၸၼ်ႉၵၢင်ၼႆႉ။ ဢေႃႈ ငဝ်ႈၸုမ်ႇလွႆတႆးလႅင်းၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢွၼ်တၢင်းသုတ်း ဢၼ်ႁဝ်းၶႃႈၶႂ်ႈထၢမ်တႄႉ ဢိင်ၼိူဝ်ငဝ်းလၢႆး ၼႂ်းတၢင်းပဵၼ်ၶူဝ်ႇဝိတ်ႉၼႆႉသေ ႁူင်းႁဵၼ်းႁဝ်းၶႃႈ ပဵၼ်ၸိူင်ႉႁိုဝ်ဝႆႉၽွင်ႈၶႃႈ။ ဢိင်ၼိူဝ်ငဝ်းလၢႆးၶူဝ်ႇဝိတ်ႉ 19 ၼႆႉၶႃႈၼေႃႈ တီႈႁူင်းႁဵၼ်းႁဝ်းၶႃႈၼႆႉတႄႉ မၼ်းၵေႃႈမီးလွင်ႈတုမ်ႉတိူဝ်ႉသင်ၼၼ်ႉၼေႃႈ။ ဢေႃႈၶႃႈ။ ၵူၺ်းၼႃႇ ပေႃးဝႃႈ လုၵ်ႈႁဵၼ်း ပေႃးတေမႃးႁူင်းႁဵၼ်းၼႆႉတႄႉ ႁဝ်းၵေႃႈ မိူဝ်ႈပူၼ်ႉမႃး ႁဝ်းၵေႃႈလႆႈႁဵတ်း သုၵ်ႈမိုဝ်း ယဝ်ႉၵေႃႈ ပူၵ်းသူပ်း တေလႆႈသႂ်ႇၽႃႈပူၵ်းသူပ်းမႃးၸိူင်ႉၼႆ။ ဢေႃႈၶႃႈ။ ယဝ်ႉၵေႃႈ ၸွမ်းလူၺ်ႈပိူင်တီႈ ဢၼ်ပိူင်ယေႃးၵႃႇၶူဝ်ႇဝိတ်ႉၼႆႉၼႃႇၼေႃႈ ပိူၼ်ႈဝႃႈ ပေႃးဝႃႈၵူၼ်းတၢင်းတႂ်ႈတေၶိုၼ်ႈမႃးၸိူင်ႉၼႆၵေႃႈ တေလႆႈမႃးၺႃးၵၵ်းထႅင်ႈ 14 ဝၼ်းၸိူင်ႉၼႆၵေႃႈမီးၼႆၼႃႇၼေႃႈ။ ပေႃးမႃးတူၺ်းတီႈႁူင်းႁဵၼ်းႁဝ်းတႄႉ ၵဵဝ်ႇၵပ်းလွင်ႈတၢင်းပဵၼ်ယေႃးၵႃႇၼႆႉ ႁႂ်ႈမႃးတုမ်ႉတိူဝ်ႉ ၵၢၼ်ႁဵၼ်းၵၢၼ်သွၼ်ၼႆႉတႄႉ မၼ်းၵေႃႈမီးၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈႁူင်းႁဵၼ်း တီႈငဝ်ႈၸိုင်ႈႁဝ်းၶႃႈၼႆႉ ၵၢၼ်ၶဝ်ႈၵၢၼ်ဢွၵ်ႇ ယဝ်ႉၵေႃႈ ၵၢၼ်ၵႂႃႇၵၢၼ်မႃးၼႆႉ ႁဝ်းၵေႃႈလႆႈပိၵ်ႉဝႆႉၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ၵမ်ႈပႃႈၼမ်တႄႉ တီႈဢၼ်မႃးႁဵၼ်းတီႈလွႆတႆးလႅင်းၼႆႉ ၵမ်ႈပႃႈၼမ်တႄႉ ပဵၼ်လွၼ်ႉႁူင်းႁဵၼ်း တီႈငဝ်ႈၸိုင်ႈၼႆႉ ၵမ်ႈပႃႈၼမ်ၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ႁႂ်ႈမီးလွင်ႈတုမ်ႉတိူဝ်ႉ ၼႂ်းၵၢၼ်ႁဵၼ်းၵၢၼ်သွၼ် တီႈၼႂ်းႁူင်းႁဵၼ်းႁဝ်းတႄႉ မၼ်းၵေႃႈမီးၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ယဝ်ႉၵေႃႈ လုၵ်ႈႁဵၼ်းတင်းမူတ်း မီးဝႆႉၵႃႈႁိုဝ်ၶႃႈ။ လုၵ်ႈႁဵၼ်းတင်းမူတ်း ပေႃး မိူဝ်ႈပီပူၼ်ႉမႃး ၼႂ်းပီၵၢၼ်ႁဵၼ်းၵၢၼ်သွၼ် 2020 2021 ၼႆႉ တင်းမူတ်း လုၵ်ႈႁဵၼ်းႁဝ်း တေမီး 612 ၵေႃႉၼၼ်ႉၶႃႈၼေႃႈ။ ဢေႃႈၶႃႈ။ ၵမ်ႈပႃႈၼမ်တႄႉ တေပဵၼ်တီႈလွၼ်ႉ တီႈငဝ်ႈၸိုင်ႈၼႆႉ ၵမ်ႈပႃႈၼမ်ၼၼ်ႉၼႃႇၼေႃႈ။ ဢေႃႈၶႃႈ မိူဝ်းၼႃႈမႃး ၶူးသမ်ႉယိူင်းဢၢၼ်း ၶႂ်ႈႁႂ်ႈလုၵ်ႈဢွၼ်ႇႁဵၼ်းပဵၼ်ၸိူင်ႉႁိုဝ်ၶႃႈ။ မိူဝ်းၼႃႈမႃး ၶႂ်ႈလုၵ်ႈဢွၼ်ႇႁဵၼ်းပဵၼ်ၸိူင်ႉႁိုဝ်ဝႃႈၼႆ ဢၼ်လွင်ႈယႂ်ႇၼၼ်ႉၼႃႇၼေႃႈ ႁဝ်းဝႃႈ လုၵ်ႈဢွၼ်ႇၼၼ်ႉ ၶႂ်ႈပဵၼ်ဢီႈသင် ဢၼ်ၼႆႉၵေႃႈ တေလႆႈဝူၼ်ႉပႃးၸွမ်းၼၼ်ႉၼႃႇ။ ပေႃးဝႃႈတီႈလုၵ်ႈဢွၼ်ႇၼၼ်ႉ ၶႂ်ႈပဵၼ်မဵဝ်းၼိုင်ႈ တီႈႁူင်းႁဵၼ်းႁဝ်း သမ်ႉတေသွၼ်မဵဝ်းၼိုင်ႈၼႆ ပေႃးမၼ်းမႃးငၢမ်ႇ ဢၼ်လုၵ်ႈဢွၼ်ႇၶႂ်ႈႁဵၼ်း ၶႂ်ႈႁူႉၼၼ်ႉၵေႃႈ မၼ်းၵေႃႈ တႃႇတေၵႂႃႇတၢင်းၼႃႈ မၼ်းယၢပ်ႇၼၼ်ႉၼႃႇ။ ယွၼ်ႉၼၼ်လႄႈ မိူဝ်းၼႃႈၼႆႉ ႁဝ်းၶႂ်ႈလုၵ်ႈဢွၼ်ႇႁူင်းႁဵၼ်းပဵၼ်ၸိူင်ႉႁိုဝ်ဝႃႈၼၼ် ဢွၼ်တၢင်းသုတ်း ႁဝ်းတေလႆႈဝူၼ်ႉဝႃႈ လုၵ်ႈဢွၼ်ႇႁဵၼ်းႁဝ်း ၶႂ်ႈပဵၼ်ဢီႈသင် ၶေႃႈယိူင်းဢၢၼ်းၶဝ်ပဵၼ်ဢီႈသင် ယဝ်ႉၵေႃႈ ၶဝ်ပႃးဝႃႇသၼႃႇဢီႈသင်ၼႆ ႁဝ်းတေလႆႈလဵပ်ႈႁဵၼ်းတူၺ်းတၢင်း။ ၵူၺ်းၼႃႇ တီႈႁူင်းႁဵၼ်းႁဝ်းတႄႉ ႁဝ်းသွၼ်ပၼ်ၼႃႇ ပူၵ်းပွင်ပၼ်လုၵ်ႈဢွၼ်ႇလႆႈ တေမီးယူႇသီႇလွင်ႈၼႃႇၼေႃႈ။ ၶေႃႈထီႉၼိုင်ႈၵေႃႈ သွၼ်ႁဵၼ်းပၼ်ႁႂ်ႈၶဝ်ႁူႉ learning to know ၼၼ်ႉၼႃႇ ႁႂ်ႈသွၼ်ပၼ်ႁႂ်ႈၶဝ်ႁူႉ။ သွင်မႃးၵေႃႈ learning to do သွၼ် ပူၵ်းပွင်သွၼ်ပၼ်ၶဝ် ႁႂ်ႈၶဝ်မေႃႁဵတ်း ႁႂ်ႈၶဝ်မေႃသၢင်ႈ။ ဢေႃႈၶႃႈ။ ထႅင်ႈသၢမ်မႃးၵေႃႈ တေပဵၼ် learning to be သွၼ်ပၼ်ၶဝ် ႁႂ်ႈၶဝ်ပဵၼ် တူဝ်ယၢင်ႇမၼ်း ၶဝ်ၶႂ်ႈပဵၼ်ၼႆ ၶဝ်ၶႂ်ႈႁဵတ်းၼႆ ႁဝ်းတေသွၼ်ပၼ်ၶဝ် ႁႂ်ႈၶဝ်ႁူႉ ႁႂ်ႈၶဝ်ႁဵတ်း ယဝ်ႉၵေႃႈ ႁႂ်ႈၶဝ်ပဵၼ်။ ယဝ်ႉၵေႃႈ ၶေႃႈလိုၼ်းသုတ်းမႃးၵေႃႈ learning to live together ၵၢၼ်ႁဝ်းတေယူႇႁူမ်ႈၸွမ်းၵၼ်ၼၼ်ႉ ႁဝ်းတေႁဵတ်းၸိူင်ႉႁိုဝ် ႁဝ်းၵေႃႈလႆႈသွၼ်ပၼ်ၶဝ်ပႃးၸိူင်ႉၼႆ။ ၼႂ်းႁူင်းႁဵၼ်းႁဝ်းတႄႉ ဢၼ်သီႇၶေႃႈၼႆႉၵေႃႈ မၼ်းၵေႃႈပဵၼ် ၶေႃႈလမ်ႇလွင်ႈ တွၼ်ႈတႃႇလုၵ်ႈဢွၼ်ႇၼႃႇၼေႃႈ။ ၶေႃႈယိူင်းဢၢၼ်း တီႈႁူင်းႁဵၼ်းၼႃႇ ႁဝ်းၶႂ်ႈသွၼ်ပၼ် ပူၵ်းပွင်ပၼ် တီႈလုၵ်ႈဢွၼ်ႇၼႆႉ တေမီးၸိူင်ႉၼႆမိူၼ်ၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ လွင်ႈယၢပ်ႇၽိုတ်ႇ ၵၢၼ်ပဵၼ်ၽူႈၵွၼ်းလႄႈ ၵၢၼ်ၼႂ်းႁူင်းႁဵၼ်းႁဝ်းသမ်ႉ မီးဝႆႉၸိူင်ႉႁိုဝ်ၽွင်ႈၶႃႈ။ ပေႃးၵၢၼ်လွင်ႈယၢပ်ႇၽိုတ်ႇၼႆႉတႄႉ ယွၼ်ႉပိူဝ်ႈဝႃႈ ၶႃႈၵေႃႈလႆႈပဵၼ်ၽူႈၵွၼ်းၼႆႉ တေပီၵၢႆမိူၼ်ၵၼ်ၼေႃႈ။ တေၸၢင်ႈလႆႈမႃးႁၢပ်ႇထၢမ်း လႆႈႁပ်ႉပုၼ်ႈၽွၼ်းပဵၼ်ၽူႈၵွၼ်းၼႆႉၵေႃႈ တီႈလွင်ႈယၢပ်ႇၽိုတ်ႇၵမ်းသိုဝ်ႈၵေႃႈ ၵၢၼ်တူဝ်ထူပ်းၶႃႈၼေႃႈ။ ၵၢၼ်ဢႅၵ်ႉသ်ပီႇရီႇယႅၼ်ႉၼႆႉ မၼ်း တီႈႁဝ်းၶႃႈၼႆႉ မၼ်းဢေႇ ယွၼ်ႉၼၼ်လႄႈ မၼ်းၵေႃႈမီးလွင်ႈယၢပ်ႇၽိုတ်ႇၸိူင်ႉၼႆ။ ထႅင်ႈလွင်ႈၼိုင်ႈၵေႃႈ တႃႇႁႂ်ႈၶူးၶဝ် တေသွၼ်လိၵ်ႈပၼ်လုၵ်ႈဢွၼ်ႇၼၼ်ႉ မၼ်း တီႈၶူးၶဝ်ၵေႃႈ မၼ်းၵေႃႈမီးလွင်ႈယၢပ်ႇၽိုတ်ႇၼၼ်ႉၼေႃႈ။ တႃႇၶူးတေၶိုၼ်ႈယႂ်ႇ တႃႇၶူးတေသွၼ်ၵူႈၸိူဝ်ႉၵူႈလွင်ႈၼႆႉ မၼ်းသမ်ႉမႃးယဝ်ႉတီႈၽူႈၵွၼ်းမၼ်း။ တူဝ်ယၢင်ႇမၼ်း ပေႃးဝႃႈပႃးတေမႃး ၶူးၶဝ်တေသွၼ်လိၵ်ႈဢီႈသင်ၼႆၵေႃႈ ၶဝ်လႆႈႁဵတ်းၽႅၼ်ၵၢၼ် lesson plan ၶႃႈၼႃႇ။ ဢေႃႈၶႃႈ။ ပေႃးဝႃႈႁဵတ်းၽႅၼ်ၵၢၼ် lesson plan မႃးၼႆ မၼ်းတေလႆႈထတ်းၸွမ်း။ ပေႃးဝႃႈမႃးထတ်းၸၼ်ႉၼိုင်ႈၼႆ ၸၼ်ႉၼိုင်ႈသမ်ႉ ၸွင်ႇမီးလွင်ႈၵွင်ႉၵၢႆႇၵၼ်ၼႆ ၵူႈၸိူဝ်ႉၵူႈလွင်ႈ ႁူဝ်ယႂ်ႇႁူဝ်ယႅမ်ႉမၼ်းၼႆႉ မၼ်းၵေႃႈၶိုၼ်ႈမႃးၸူးတီႈၽူႈၵွၼ်းလႆႈထတ်းၼၼ်ႉၼေႃႈ ၵဵဝ်ႇၵပ်းလွင်ႈ ပေႃးဝႃႈဢမ်ႇထတ်းၼႆၵေႃႈ လွၼ်ႉႁဵၼ်းႁဝ်းၼႆႉ မၼ်းတေမီးၼမ်ႉၵတ်ႉႁႃႉ ဢမ်ႇမီးယဝ်ႉၵေႃႈ ဢၼ်ႁဝ်းၶႂ်ႈၵႂႃႇၼၼ်ႉ ဢၼ်ႁဝ်းတင်ႈဝႆႉၶေႃႈယိင်းဢၢၼ်းၼႆႉ ဢၼ်လွၼ်ႉႁဵၼ်းၶႂ်ႈပဵၼ် ဢၼ်ၶူးၶႂ်ႈပဵၼ် ဢၼ်ႁဝ်းၶႃႈၶႂ်ႈပဵၼ်ၼၼ်ႉၼႃႇ ၸွင်ႇသမ်ႉလႆႈမႃးၼမ်ၵၼ်ၼၼ်ႉၼႆၵေႃႈ လႆႈဝူၼ်ႉပႃးၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ၵၢၼ်ပဵၼ်ၽူႈၵွၼ်းၼႆႉ မၼ်းၵေႃႈမီးလွင်ႈယၢပ်ႇလၢႆၽၢႆႇလၢႆတၢင်း မၼ်းၵေႃႈလႆႈလဵပ်ႈႁဵၼ်း လႆႈလဵပ်ႈႁဵၼ်းႁူႉ ႁႂ်ႈၶိုတ်းတၼ်းၶၢဝ်းယၢမ်း တူဝ်ယၢင်ႇမၼ်း ပေႃးဝႃႈ တႃႇႁႂ်ႈလုၵ်ႈဢွၼ်ႇၶိုၼ်ႈယႂ်ႇၼၼ်ႉ ႁႂ်ႈပေႃးၵွင်ႉၵၢႆႇၸွမ်းၵူႈတီႈတီႈၼၼ်ႉၼႆၵေႃႈ ဢၼ်ႁဝ်းပဵၼ်ၽူႈၵွၼ်းၼႆႉၵေႃႈ မၼ်းၵေႃႈလႆႈလဵပ်ႈႁဵၼ်းပႃးၸွမ်းၼၼ်ႉၼေႃႈ။ ပေႃးဝႃႈဢမ်ႇလဵပ်ႈႁဵၼ်း ယဝ်ႉၵေႃႈ ဢမ်ႇထတ်းသၢင်တူၺ်းၸွမ်းၼႆၵေႃႈ ၵၢၼ်ငၢၼ်းႁဝ်းၵေႃႈတေဢမ်ႇၶိုၼ်ႈယႂ်ႇ။ ယွၼ်ႉၼၼ်လႄႈ တီႈလွင်ႈယၢပ်ႇၽိုတ်ႇ တီႈၽူႈၵွၼ်းၵမ်းသိုဝ်ႈတႄႉ ၵၢၼ်တူဝ်ထူပ်းၼၼ်ႉၼႃႇၼေႃႈ။ ၵၢၼ်တူဝ်ထူပ်း ယဝ်ႉၵေႃႈ ပေႃးလႆႈသိုဝ်ႈသိုဝ်ႈၵေႃႈ ၼမ်ႉၵတ်ႉႁဝ်းၵေႃႈ ပႆႇတဵမ်ထူၼ်ႈၵေႃႈပႃးၼၼ်ႉၼႃႇၼေႃႈ။ မၼ်းတေမီးပႃးၸိူင်ႉၼႆဢိတ်းၼၼ်ႉၼႃႇၼေႃႈ။ ဢေႃႈၶႃႈ တီႈၼႂ်းႁူင်းႁဵၼ်းႁဝ်း ၸွင်ႇမီးလွင်ႈယၢပ်ႇၽိုတ်ႇ ၵဵဝ်ႇၵပ်းၵၢၼ်ႁဵၼ်းၵၢၼ်သွၼ်သင်ဢမ်ႇႁူႉၶႃႈ။ တီႈၼႂ်းႁူင်းႁဵၼ်းတႄႉ ၵဵဝ်ႇၵပ်းလွင်ႈၵၢၼ်ယၢပ်ႇၽိုတ်ႇတႄႉၵေႃႈမီးၼၼ်ႉၼႃႇၼေႃႈ။ မၼ်းၵေႃႈ ပေႃးၼႂ်းႁူင်းႁဵၼ်းႁဝ်း လွင်ႈယၢပ်ႇၽိုတ်ႇၼႆႉတႄႉ မၼ်းတေပဵၼ်ၵဵဝ်ႇၵပ်းလွင်ႈ ၶိူင်ႈၸႂ်ႉတိုဝ်း ၶိူင်ႈၸႂ်ႉတိုဝ်း တႃႇလွၼ်ႉႁဵၼ်းႁဝ်းၼၼ်ႉၼႃႇ။ တူဝ်ယၢင်ႇမၼ်း မိူၼ်ၼင်ႇၸိူင်ႉႁိုဝ်လႃႇၼႆ မၼ်းတေႃႇပီၼႆႉ ႁဝ်းၵေႃႈ တႃႇလွၼ်ႉႁဵၼ်းႁဝ်း တေလႆႈၸႂ်ႉပပ်ႉ မၼ်းတေမီးလွင်ႈယၢပ်ႇၽိုတ်ႇၼၼ်ႉၼေႃႈ။ ၵဵဝ်ႇၵပ်းလွင်ႈ ၼႂ်းႁူင်းႁဵၼ်းၵေႃႈ တေပဵၼ်ပပ်ႉ ယဝ်ႉၵေႃႈ ၵၢင်တႅမ်ႈ ယဝ်ႉၵေႃႈ မၢၵ်ႇၵႃႇပႅၼ်ႇၼၼ်ႉၼႃႇၼေႃႈ။ ထႅင်ႈလွင်ႈၼိုင်ႈၵေႃႈ ၶိူင်ႈပၢႆးၼပ်ႉႁဝ်းလႄႈ ၶိူင်ႈပၢႆးသၢႆႉ ၸိူဝ်းၼႆႉႁဝ်းၵေႃႈ ပေႃးမီးလွင်ႈပဵင်းပေႃးၶႃႈၼေႃႈ။ ပေႃးဝႃႈပပ်ႉၼႆႉလႄႈ 1 ပီ 1 ပီၼႆႉ ႁဝ်းၶႃႈၶဝ်ၸႂ်ႉတိုဝ်းၼႆႉ တေယဝ်ႉ 980 လူၼ်ႇၼၼ်ႉၶႃႈၼေႃႈ၊ 980 တႃႇသိၼ်ႇၼၼ်ႉၶႃႈၼေႃႈ။ မၼ်းၵေႃႈတေယဝ်ႉၼမ်ၸိူင်ႉၼႆ။ ယွၼ်ႉၼၼ်လႄႈ တီႈၼႂ်းႁူင်းႁဵၼ်းၼၼ်ႉတႄႉ လွင်ႈယၢပ်ႇၽိုတ်ႇၼႆႉ တေမီးလွင်ႈၵဵဝ်ႇၵပ်းလွင်ႈ ၶိူင်ႈၸႂ်ႉတိုဝ်း ၼႂ်းၵၢၼ်ႁဵၼ်းၵၢၼ်သွၼ် လွင်ႈလွၼ်ႉႁဵၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးၼႂ်းၵၢၼ်လုမ်းၼႆႉၵေႃႈ မၼ်းၵေႃႈတေမီးလွင်ႈယၢပ်ႇၽိုတ်ႇၼႆႉ တေပဵၼ်ၸေႇၽေႃးၸိူင်ႉၼႆၼေႃႈ။ ၸိူင်ႉၼႆၵေႃႈ မၼ်းၵေႃႈမီးလွင်ႈယၢပ်ႇၽိုတ်ႇတိတ်းတိတ်းၼႃႇ။ ပေႃးတေႃႇပီတေႃႇပီၼႆႉ မၼ်းၵေႃႈ မၼ်းဢမ်ႇယဝ်ႉၼမ်ၶႃႈၼေႃႈ။ ၵွပ်ႈၼၼ်လႄႈ တီႈၼႂ်းႁူင်းႁဵၼ်းႁဝ်းၵေႃႈ မီးလွင်ႈယၢပ်ႇၽိုတ်ႇ ၵဵဝ်ႇၵပ်းလွင်ႈၸိူဝ်းၼႆႉၼၼ်ႉၶႃႈၼေႃႈ။ ဢေႃႈၶႃႈ ယူႇတီႈသုၼ်ႇတူဝ်ၶူးၶႃႈသေ ဝူၼ်ႉဝႃႈ ၼႂ်းၶၢဝ်းတၢင်းၼႃႈၵႂႃႇၼႆႉ လွင်ႈၵၢၼ်ႁဵၼ်းၵၢၼ်သွၼ်ၼႆႉ တေမီးလွင်ႈလႅၵ်ႈလၢႆႈၸိူင်ႉႁိုဝ်မႃး ဢမ်ႇႁူႉၶႃႈ။ ၵဵဝ်ႇၵပ်းလွင်ႈၵၢၼ်ႁဵၼ်းၵၢၼ်သွၼ် ဢၼ်ၶႂ်ႈလႅၵ်ႈလၢႆႈၼၼ်ႉၼေႃႈ။ တူဝ်ယၢင်ႇမၼ်း ဢၼ်ၶႃႈယၢမ်ႈလႆႈလဵပ်ႈႁဵၼ်းမႃး လၢႆးၸိူင်ႉၼႆၼႆႉ တီႈၼႂ်းၾိၼ်ႇလႅၼ်ႇၶဝ်ၶႃႈၼေႃႈ၊ တီႈၼႂ်းမိူင်းၾိၼ်ႇလႅၼ်ႇၼႆႉ ပေႃးတီႈၼႂ်းပၢင်တွပ်ႇလိၵ်ႈ PISA ၶဝ်ၼႆႉတႄႉ မိူင်းၾိၼ်ႇလႅၼ်ႇၼႆႉ ၵဵဝ်ႇၵပ်းလွင်ႈပၢႆးပိင်ႇၺႃႇၼႆႉ မၼ်းပဵၼ်ထီႉၼိုင်ႈဝႆႉ ၼႂ်းၵမ်ႇၽႃႇၼႆႉ။ ပေႃးမႃးတူၺ်းၵၢၼ်ႁဵၼ်းၵၢၼ်သွၼ် ၵႃႈမိူင်းၶဝ်ၼႆႉၼႆႉ ၵမ်ႈပႃႈၼမ်ၼႆႉ ၶဝ်ၵႂႃႇသုမ်းၶၢဝ်းယၢမ်းၸွမ်းၼွၵ်ႈႁွင်ႈႁဵၼ်းၼႃႇ၊ ၼႂ်းႁွင်ႈႁဵၼ်းၼႆႉၵမ်းဢေႇ။ ယွၼ်ႉၼၼ်လႄႈ ၶႃႈၵေႃႈဝႃႈ မၼ်း ႁဝ်းၵေႃႈၶႂ်ႈၸၢမ်းတူၺ်းၼၼ်ႉၶႃႈၼေႃႈ၊ ႁဝ်းၶႂ်ႈလႅၵ်ႈလၢႆႈတူၺ်း မၼ်းဝႃႈမၼ်းမီးၽွၼ်းလီတႄႉတႄႉ။ ၵမ်ႈပႃႈၼမ်ၼႆႉ ပေႃးဝႃႈမႃးၼႂ်းတႃႇလၢႆးပိူၼ်ႈၸႂ်ႉ ပိူၼ်ႈႁဵၼ်းသွၼ်လိၵ်ႈလွၼ်ႉတႃႇလဵဝ်ၼႆႉ မၼ်းလႅၵ်ႈလၢႆႈၶႃႈၼေႃႈ။ မၼ်းၸႂ်ႈဝႃႈ လွၼ်ႉႁဵၼ်းၼႆႉ ပေႃးမႃးႁွင်ႈႁဵၼ်း ပေႃးမႃးၼႂ်းႁွင်ႈႁဵၼ်းယဝ်ႉ ၵမ်းၼႆႉ မႃးၶဝ်ႈၼႂ်းႁွင်ႈႁဵၼ်းၼႆႉ တေလႆႈထွမ်ႇၶူးမၼ်းလွင်ႈလဵဝ် ယဝ်ႉၵေႃႈ ယူႇၼႂ်းႁွင်ႈႁဵၼ်းၼႆႉ သွၼ်လိၵ်ႈ သွၼ်ပိူင်တၢႆ သွၼ်ၸွမ်းၼႂ်းပပ်ႉ တီႈၵေႃႈ မၼ်းၵေႃႈပႆႇမႅၼ်ႈၸွမ်းၵႃႈပၢၼ်မၼ်းၶႃႈၼေႃႈ။ ပေႃးမႃးတူၺ်းၵႃႈပၢၼ်တႃႇလဵဝ်ၼႆႉ မၼ်းပဵၼ် ပၢႆးပိင်ႇၺႃႇတီႈပိူၼ်ႈၼႆႉ ပိူၼ်ႈပေႃးၶဝ်ႈၼႂ်းႁူဝ်ပၢၵ်ႇ 21 ဢႃႈ။ ပေႃးမႃးတူၺ်းတီႈၼႂ်းပၢႆးပိင်ႇၺႃႇ ၼႂ်းတႆးႁဝ်း ၼႂ်းႁဝ်းၼႆႉၼႆႉ မၼ်းတိုၵ်ႉတူၵ်းလိုၼ်းဝႆႉယူႇ။ ၵမ်ႈပႃႈၼမ်ၼႆႉ ႁဝ်းတိုၵ်ႉတေယူႇဝႆႉ မီးၼႂ်း 19 ၼႃႇ သႅၼ်ႇၸူႇရီႇ 19 ၼၼ်ႉ ႁူဝ်ပၢၵ်ႇ 20 ၸိူင်ႉၼႆ 21 ၼႆႉ ႁဝ်းပႆႇလႆႈယၢင်ႈၶဝ်ႈဢိတ်း တေလႆႈဝႃႈ ႁဝ်းတိုၵ်ႉတူၵ်းလိုၼ်းဝႆႉ။ ပေႃးမႃးတူၺ်းတီႈၼႂ်းႁဝ်းၼႆႉၼႃႇ တိုၵ်ႉမီးဝႆႉၼႂ်း ႁူဝ်ပၢၵ်ႇ 19 ႁူဝ်ပၢၵ်ႇ 20 ၸိူင်ႉၼႆ ပႆႇလႆႈယၢင်ႈၶဝ်ႈၼႂ်းႁူဝ်ပၢၵ်ႇ 21။ ပေႃးတီႈပိူၼ်ႈၼႆႉၼႆႉ ဢၼ်ၶႃႈလႆႈလဵပ်ႈႁဵၼ်းၺႃးၼႆႉ တီႈၼႂ်းႁူဝ်ပၢၵ်ႇ 21 ၼႆႉ ၵၢၼ်ႁဵၼ်းၵၢၼ်သွၼ်ပိူၼ်ႈၼႆႉ ပိူၼ်ႈတေၸႂ်ႉတၢင်းၼွၵ်ႈၶႃႈၼမ် တီႈဢဝ်တၢင်းၼွၵ်ႈ ပိူၼ်ႈတေဢမ်ႇပေႃးၶဝ်ႈၼႂ်းႁွင်ႈႁဵၼ်း။ ယဝ်ႉၵေႃႈ ပိူၼ်ႈၼႂ်း ပိူၼ်ႈပၼ်ႁႅင်းပႃး ၵဵဝ်ႇၵပ်းလွင်ႈ AI ၼႆႉ AI ၼႆႉ မၼ်းၵူႈမိူင်းမိူင်းၼၼ်ႉၼႃႇၼေႃႈ ပိူၼ်ႈပေႃးယၢင်ႈၶဝ်ႈၸူးၼၼ်ႉၼႃႇ။ ပေႃးမႃးတူၺ်းတီႈၼႂ်းႁဝ်းၼႆႉ မၼ်းတိုၵ်ႉမီး သွၼ်ဢဝ်ၸွမ်းၼႂ်းပပ်ႉ ယဝ်ႉၵေႃႈ သွၼ်ပိူင်တၢႆၼၼ်ႉၼႃႇၼေႃႈ သွၼ်ပိူင်တၢႆ ယဝ်ႉၵေႃႈ သွၼ်ၼႂ်းႁွင်ႈႁဵၼ်းလွင်ႈလဵဝ်ဝႆႉ ယဝ်ႉၵၢၼ်ဝူၼ်ႉသၢင်ႈၼၼ်ႉၵေႃႈ ၼႂ်းလွၼ်ႉႁဵၼ်းႁဝ်းၵေႃႈ ဢမ်ႇမီး။ ၵွပ်ႈၼၼ်လႄႈ ဢဝ်ၼႂ်းၵႂႃႇၼႆႉ ယူႇတီႈၶူးႁဝ်းၶဝ်တင်းမူတ်း ႁဝ်းၶႃႈၶဝ်မႃးဝူၼ်ႉ ၵၢၼ်ႁဵၼ်းၵၢၼ်သွၼ်ၼႆႉ မၼ်းလႆႈလႅၵ်ႈလၢႆႈ ၶႂ်ႈဢဝ်ၼႂ်းပိူင်ၼႂ်းႁွင်ႈႁဵၼ်း ပဵၼ်လွင်ႈယႂ်ႇလွင်ႈလဵဝ် ႁဝ်းတေၶႂ်ႈႁဵၼ်းပႃး တူဝ်ႈၼိုင်ႈပႃးတၢင်းၼွၵ်ႈၽွင်ႈၼၼ်ႉၼေႃႈ။ ဢေႃႈ ႁႂ်ႈမၼ်းပေႃးမႅၼ်ႈၸွမ်းၵၢပ်ႈပၢၼ် ႁႂ်ႈမၼ်းပေႃးၵႂႃႇၵွင်ႈၵၢႆႇပႃး ၵွင်ႈၵၢႆႇလႆႈၸွမ်းၵၢပ်ႈပၢၼ်မၼ်းၼၼ်ႉၶႃႈၼေႃႈ။ ဢေႃႈ ႁဝ်းၵေႃႈလႆႈၶႂ်ႈႁႂ်ႈမီးလွင်ႈယၢင်ႇလႆႈၸိူင်ႉၼႆၼႃႇ။ ဢေႃႈၶႃႈ ဢေႃႈၶႃႈ တီႈႁူင်းႁဵၼ်းႁဝ်းမိူဝ်ႈလဵဝ်ၼႆႉ ၸွင်ႇတိုၵ်ႉႁပ်ႉလုၵ်ႈႁဵၼ်းမႂ်ႇလႄႈ သမ်ႉတေပိုတ်ႇႁူင်းႁဵၼ်းမိူဝ်ႈလႂ်ဢမ်ႇႁူႉၶႃႈ။ တီႈႁူင်းႁဵၼ်းႁဝ်းၶႃႈၼေႃႈ တီႈႁူင်းႁဵၼ်းႁဝ်းၶႃႈတႄႉ မၼ်းၵေႃႈ လုၵ်ႈႁဵၼ်းၼႆႉ ႁပ်ႉတႃႇသေႇၼၼ်ႉၼေႃႈ။ ဢေႃႈ ႁပ်ႉတႃႇသေႇၵူၺ်းၼႃႇ ၼႂ်းပီၼႆႉသမ်ႉ မၼ်းမီးဢိင်ၼိူဝ်ငဝ်းလၢႆး ၶူဝ်ႇဝိတ်ႉ 19 ယေႃးၵႃႇတၢင်းပဵၼ်ၵေႃႈလွင်ႈၼိုင်ႈ ယဝ်ႉၵေႃႈ ၵၢၼ်ဝၢၼ်ႈၵၢၼ်မိူင်း မၼ်းၵေႃႈ သုၵ်ႉယုင်ႈၵေႃႈလွင်ႈၼိုင်ႈ ၵၢၼ်ႁပ်ႉတႄႉႁပ်ႉယူႇ လႄႈဝႃႈ လုၵ်ႈဢွၼ်ႇၵူၼ်းၼုမ်ႇတႆးႁဝ်း ဢၼ်တေလုၵ်ႉၼႂ်းမိူင်းတႆးမႃး ႁဵၼ်းႁူႉတီႈငဝ်ႈၸိုင်ႈတႆးလႅင်းၼႆႉ မၼ်းသမ်ႉမီးလွင်ႈယၢပ်ႇၽိုတ်ႇ ၵၢၼ်ၵႂႃႇမႃးၼၼ်ႉၶႃႈၼေႃႈ။ ၵၢၼ်ၵႂႃႇမႃး မၼ်းၵေႃႈမီးလွင်ႈႁူမ်ႇလူမ်ႈ ယွၼ်ႉၼၼ်လႄႈ ပေႃးတီႈႁူင်းႁဵၼ်းႁဝ်းတႄႉ ၵၢၼ်ႁပ်ႉလုၵ်ႈႁဵၼ်းၼႆႉ မၼ်းၵေႃႈ ႁဝ်းပိုတ်ႇဝႆႉ 24 ၸူဝ်ႈမူင်း ႁပ်ႉတႃႇသေႇၼၼ်ႉၶႃႈၼေႃႈ။ ဢေႃႈ ၵူၺ်းၼႃႇ ႁဝ်းတေႁပ်ႉၵႂႃႇ ႁဝ်းတေပိုတ်ႇႁူင်းႁဵၼ်း ၵၢၼ်တေႁပ်ႉလုၵ်ႈႁဵၼ်းၵႂႃႇၼႆႉ တေပဵၼ်ၼႂ်းလိူၼ်ၼႆႉ ႁဝ်းၽႅၼ်ဝႆႉၶႃႈၼေႃႈ။ ဢေႃႈ ၼႂ်းလိူၼ်ၼႆႉ ဝၼ်းထီႉ 24 25 လိူၼ် 6 ၼႂ်းလိူၼ်ၼႆႉၶႃႈၼေႃႈ။ ဢေႃႈ ႁဝ်းတေပိုတ်ႇႁပ်ႉလုၵ်ႈႁဵၼ်းၵႂႃႇ ယဝ်ႉၵေႃႈ ဢၼ်တေပိုတ်ႇႁူင်းႁဵၼ်းတႄႉ တေပိုတ်ႇၼႂ်းလိူၼ်ၼႆႉ ဝၼ်းထီႉ 28 ႁဝ်းတေသွၼ်လိၵ်ႈ သွၼ်ႁဵတ်းသၢင်ႈၵႂႃႇ ၼႂ်းၸွမ်းလူၺ်ႈၽႅၼ်ၵၢၼ် ပီ 2021-22 ႁဝ်းၵႂႃႇၼၼ်ႉၶႃႈၼေႃႈ။ ဢေႃႈ ႁဝ်းတေႁဵတ်းၵႂႃႇ တေဝၼ်းထီႉ 28 ၵႂႃႇၼၼ်ႉၶႃႈၼေႃႈ။ ဢေႃႈ တေၶိုၼ်ႈႁူင်းႁဵၼ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵၢၼ်ပဵၼ်ၶူးသွၼ်ၼိုင်ႈၵေႃႉၼႆႉ သမ်ႉမီးလွင်ႈယၢပ်ႇၽိုတ်ႇၸိူင်ႉႁိုဝ်ၽွင်ႈၶႃႈ။ ၵၢၼ်ပဵၼ်ၶူးသွၼ်ၼိုင်ႈၵေႃႉၼႆႉၼႆႉ ၶႃႈၵေႃႈယၢမ်ႈပဵၼ်ၶူးသွၼ်မႃးၼႃႇ ယၢမ်ႈပဵၼ်ၶူးသွၼ်မႃး ပေႃးဝႃႈလွင်ႈယၢပ်ႇၽိုတ်ႇၶူးသွၼ်ၼိုင်ႈၵေႃႉၼၼ်ႉ မီးသင်ၼႆ ၼိုင်ႈၵေႃႈ ၶိူင်ႈၵမ်ႉၵႅမ်ႁဝ်းဢမ်ႇပဵင်းပေႃးၶႃႈၼေႃႈ။ ၶိူင်ႈၵမ်ႉၵႅမ် ၵဵဝ်ႇၵပ်းလွင်ႈၵၢၼ်ၸႂ်ႉတိုဝ်းတီႈၶူးမၼ်း ပေႃးဝႃႈႁဝ်းဢမ်ႇမီးၶိူင်ႈၵမ်ႉၵႅမ်ပဵင်းပေႃးၵေႃႈ တႃႇတေၵႂႃႇသွၼ်လုၵ်ႈဢွၼ်ႇ တႃႇတေႁဵတ်းၼႄတူဝ်ထူပ်း တႃႇတေႁဵတ်းၼႄႁႂ်ႈၶဝ်မီးတႃၶဝ်ၵမ်းလဵဝ်ၼႆၵေႃႈ မၼ်းၵေႃႈႁၢင်ႈယၢပ်ႇမိူၼ်ၵၼ်ၼေႃႈ။ ၼႆႉၵေႃႈလွင်ႈၼိုင်ႈ ထႅင်ႈလွင်ႈၼိုင်ႈၵေႃႈ ပႃးၸဵမ်ၶႃႈၶဝ် ၼမ်ႉၵတ်ႉတၢင်းၶႅၼ်ႇႁဝ်း ပႆႇပဵင်းပေႃးၼၼ်ႉၶႃႈၼေႃႈ။ ယွၼ်ႉပဵင်းပေႃး ႁဝ်းၵေႃႈလႆႈၶတ်းၸႂ်လဵပ်ႈႁဵၼ်း ယဝ်ႉၵေႃႈ လႆႈၶူၼ်ႉၶႂႃႉႁႃ မၼ်းလႆႈတေႃႇသူႈလၢႆၽၢႆႇလၢႆတၢင်းၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈယၢပ်ႇၽိုတ်ႇတီႈၶူးၼိုင်ႈၼၼ်ႉ။ ယဝ်ႉၶဝ်လိုၼ်းသုတ်းမႃးၵေႃႈ ၸဵမ်ပိူၼ်ႈၸဵမ်ႁဝ်းၶႃႈၼႃႇ ၼႆႉတႄႉ ၵဵဝ်ႇၵပ်းလွင်ႈၵၢၼ်ႁႃလဵင်ႉတွင်ႉ ၵၢၼ်ႁႃလဵင်ႉတွင်ႉ ပေႃးၶူး ၵၢၼ်ႁႃလဵင်ႉတွင်ႉၶူး ပေႃးဢမ်ႇပဵင်းပေႃး ပေႃးဢမ်ႇဢူဝ်ႇၶေႇၼႆၵေႃႈ တႃႇတေမႃးသွၼ်လိၵ်ႈသွၼ်ႁဵၼ်းၵေႃႈ မၼ်းၵေႃႈမီးလွင်ႈယၢပ်ႇၽိုတ်ႇမိူၼ်ၵၼ်ၼေႃႈ။ ပေႃးယူႇတီႈဢၼ်ၶႃႈလႆႈၽၢၼ်ႇပူၼ်ႉမႃးတႄႉ လွင်ႈယၢပ်ႇၽိုတ်ႇၶူးၼိုင်ႈၵေႃႉၼႆႉ ၶႃႈလႆႈႁၼ်ၺႃးဝႃႈ တေမီးသၢမ်လွင်ႈၼႆမိူၼ်ၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇငဝ်းလၢႆးတၢင်းၼႃႈ ဢၼ်တေလႅၵ်ႈလၢႆႈၵႂႃႇၼၼ်ႉ ၶူးႁဝ်းလႆႈႁၢင်ႈႁႅၼ်းသင်ဝႆႉ တွၼ်ႈတႃႇလုၵ်ႈႁဵၼ်းႁဝ်းၶဝ်ၽွင်ႈၶႃႈ။ တွၼ်ႈတႃႇငဝ်းလၢႆးတၢင်းၼႃႈ တေလႅၵ်ႈလၢႆႈ လႆႈႁၢင်ႈႁႅၼ်းဝႆႉသင် ပၼ်တွၼ်ႈတႃႇလုၵ်ႈဢွၼ်ႇၼၼ်ႉဝႃႈ ဢၼ်ၼၼ်ႉတႄႉ ယူႇတီႈၶႃႈၵေႃႉလဵဝ်တႄႉ ဢမ်ႇၸႂ်ႈၼၼ်ႉၶႃႈၼေႃႈ။ မၼ်းယူႇတီႈ တႃႇႁႂ်ႈလုၵ်ႈဢွၼ်ႇႁဝ်းတေၶိုၼ်ႈယႂ်ႇ တႃႇတေမီးတၢင်းႁူႉမိူဝ်းၼႃႈၼၼ်ႉၼႆၵေႃႈ ယၢမ်းလဵဝ်ၼႆႉ ယူႇတီႈၸုမ်းပွင်ၵၢၼ်ပၢႆးပိင်ႇၺႃႇ ၶွင်ႇသီႇဢွၵ်ႇၶိုၼ်းၸိုင်ႈတႆးၶဝ်ၵေႃႈ လႆႈၶတ်းၸႂ် လႆႈၶတ်းၸႂ် ယဝ်ႉၵေႃႈ လႆႈႁဵတ်းသၢင်ႈ လႆႈၵပ်းသိုပ်ႇ ၶဝ်ႈႁႃၵူႈတီႈတီႈၼိုင်ႈၵၼ်ၼေႃႈ။ ဝၼ်းမိူဝ်ႈၼႆႉ ၶဝ်ၵေႃႈ ႁၢင်ႈႁႅၼ်းဝႆႉ တွၼ်ႈတႃႇတေမီးလွင်ႈၵပ်းသိုပ်ႇ ၼႅတ်ႉဝိူၵ်ႉၵၼ် ၵူႈတီႈတီႈၼိုင်ႈၵၼ်ၼေႃႈ။ တူဝ်ယၢင်ႇမၼ်း ပေႃးလွၼ်ႉႁဵၼ်းႁဝ်း သွၼ်ႁဵၼ်းတီႈငဝ်ႈၸိုင်ႈၼႆႉယဝ်ႉယဝ်ႉ ၶႂ်ႈတေႃႇတၢင်ႇတီႈ ၼႂ်းမိူင်းထႆးၼႆႉ ၶႂ်ႈတေႃႇတၢင်ႇတီႈၼႆႉၵေႃႈ ႁႂ်ႈမီးလွင်ႈၵႂႃႇၶဝ်ႈလႆႈတီႈႁူင်းႁဵၼ်းပိူၼ်ႈၼၼ်ႉၼႆၵေႃႈ ယူႇတီႈၸုမ်းပွင်ၵၢၼ်ပၢႆးပိင်ႇၺႃႇၶဝ်ၵေႃႈ လႆႈၶတ်းၸႂ် ၵႂႃႇၵပ်းသိုပ်ႇဝႆႉၵေႃႈမီးၼိုင်ႈၵၼ်ၼေႃႈ။ ယဝ်ႉၵေႃႈ ယူႇတီႈႁူင်းႁဵၼ်းႁဝ်း ယူႇတီႈႁူင်းႁဵၼ်းႁဝ်းၶႃႈလႄႈ ယဝ်ႉယူႇတီႈ ဢၼ်ႁဝ်းၽႅၼ်ဝႆႉ ဢၼ်ႁဝ်းႁဵတ်းသၢင်ႈဝႆႉ ယၢမ်းလဵဝ်ၼိုင်ႈၵၼ်ၼေႃႈ။ ဢၼ်ၶႂ်ႈလွၼ်ႉၼေႃႈ ဢၼ်ၶႂ်ႈႁႂ်ႈလွၼ်ႉၼႆႉ ႁဝ်းပဵၼ်ၼၼ်ႉ လႆႈမီး ၸွမ်းလူၺ်ႈပိူၼ်ႈယၢမ်ႈၸႂ်ႉမႃး ၸွမ်းလူၺ်ႈပိူၼ်ႈဝႃႈယၢမ်ႈႁဵတ်းမႃးၼိုင်ႈၵၼ်ၼေႃႈ။ တီႈႁဝ်းၵေႃႈလႆႈမီးယူႇ သီႇမဵဝ်းၼိုင်ႈၵၼ်ၼေႃႈ။ တေပဵၼ် 4C ဢၼ် 4C ၼႆႉ မၼ်းၵေႃႈလမ်ႇလွင်ႈ တွၼ်ႈတႃႇလွၼ်ႉႁဵၼ်း ဢၼ်ႁဝ်းၶႂ်ႈလွၼ်ႉႁဵၼ်းပဵၼ်ၵေႃႈဝႃႈလႆႈၼိုင်ႈၵၼ်ၼေႃႈ။ ဢၼ်တေပဵၼ်ၵဵဝ်ႇၵပ်းလွင်ႈ critical thinking ၵၢၼ်ပၢႆးဝူၼ်ႉထတ်းသၢင် ႁႂ်ႈလွၼ်ႉႁဝ်း ႁႂ်ႈလွၼ်ႉႁဵၼ်းႁဝ်းၶဝ်မီး ၶႂ်ႈလႅၵ်ႈလၢႆႈ ၶႂ်ႈလွၼ်ႉႁဵၼ်းၶဝ်ပဵၼ်ၼိုင်ႈၵၼ်ၼေႃႈ။ ယဝ်ႉၵေႃႈ ၵၢၼ် creativity ၵၢၼ် တေဝႃႈၵၢၼ် တေပဵၼ်ၵၢၼ်ဝူၼ်ႉၶူင်သၢင်ႈ ႁႂ်ႈလွၼ်ႉႁဵၼ်းႁဝ်းမီးပၢႆးဝူၼ်ႉၶူင်သၢင်ႈ တူဝ်ယၢင်ႇမၼ်းၵေႃႈ ပေႃးႁၼ်ပိူၼ်ႈႁဵတ်းပဵၼ်လႆႈ ႁႂ်ႈၶဝ်မီးၸႂ်ၶႂ်ႈႁဵတ်း ၶႂ်ႈဝူၼ်ႉဢွၵ်ႇလႆႈမိူၼ်ပိူၼ်ႈၼိုင်ႈၵၼ်ၼေႃႈ။ ယဝ်ႉထႅင်ႈလွင်ႈၼိုင်ႈၵေႃႈ ၵဵဝ်ႇၵပ်းလွင်ႈပဵၼ်ၵၢၼ် communication ၵၢၼ်ၵပ်းသိုပ်ႇၶဝ်ႈတိတ်းတေႃႇပိူၼ်ႈ။ ၵၢၼ်ၶဝ်ႈတူင်ႇဝူင်းၵူၼ်းၼၼ်ႉၶႃႈၼေႃႈ။ ၼႆၸိူင်ႉၼႆၵေႃႈ မၼ်းၵေႃႈလွင်ႈယႂ်ႇ။ ယဝ်ႉထႅင်ႈလွင်ႈၼိုင်ႈ ၶေႃႈလိုၼ်းသုတ်းၵေႃႈ တေပဵၼ်ၵၢၼ် collaboration solving problem ၼၼ်ႉၶႃႈၼေႃႈ။ ပေႃးဝႃႈမီးပၼ်ႁႃသင်မႃး ယဝ်ႉၵေႃႈမီးလွင်ႈယၢပ်ႇၽိုတ်ႇသင်မႃးၼႆၵေႃႈ ႁႂ်ႈမီးၸႂ်ဝႃႈ ႁဝ်းလူဝ်ႇလႆႈႁူမ်ႈၵၼ်ႁႂ်ႈၵႄႈၶႆ ႁႂ်ႈမေႃႁဵတ်းသၢင်ႈၵၢၼ်ပဵၼ်ထိမ်း ပဵၼ်ထိမ်းဝိူၵ်ႉၼၼ်ႉၶႃႈၼေႃႈ။ ယႃႇႁႂ်ႈဝႃႈ ယႃႇႁႂ်ႈမီးၸႂ်ဝႃႈ ၵဝ်ႁဵတ်းလႆႈၵေႃႉလဵဝ် ၵဝ်ႁဵတ်းၵေႃႉလဵဝ် မီးပၼ်ႁႃမႃး ၵႄႈၶႆၵေႃႉလဵဝ် ယႃႇႁႂ်ႈပဵၼ်။ ယွၼ်ႉၼၼ်လႄႈ တေလႆႈၵႂႃႇ လုၵ်ႈႁဵၼ်းႁဝ်း ပေႃးမီးပၼ်ႁႃမႃး ႁႂ်ႈမေႃမႃးႁူမ်ႈၵၼ်ၵႄႈၶႆ။ ၼႂ်းႁူင်းႁဵၼ်းႁဝ်း ပေႃးမီးပၼ်ႁႃမႃးသေလွင်ႈလွင်ႈ မီးလွင်ႈၶဵင်ႇတႃႉမႃးသေလွင်ႈလွင်ႈၼႆၵေႃႈ ႁူဝ်ၼႃႈလုၵ်ႈႁဵၼ်း ၼၼ်ႉၵေႃႈ ႁူင်းႁဵၼ်း ႁႂ်ႈမႃးဢုပ်ႇၵၼ် ဢုပ်ႇၵၼ်ယဝ်ႉ ႁႂ်ႈမေႃဝူၼ်ႉသေ ႁႂ်ႈမေႃၵႄႈၶႆၵႂႃႇၼႆ။ ၼႂ်းႁူင်းႁဵၼ်းႁဝ်းၵေႃႈလႆႈသွၼ်ဝႆႉၸိူင်ႉၼႆ ယဝ်ႉၵေႃႈ တႄႇမိူဝ်ႈပီၵၢႆမႃး ႁဝ်းၵေႃႈလႆႈလႅၵ်ႈလၢႆႈ ၶတ်းၸႂ်ႁဵတ်းၵႂႃႇ ပဵၼ်ၶၵ်ႉပဵၼ်ၶၵ်ႉၼၼ်ႉၶႃႈၼေႃႈ။ ႁႂ်ႈဝႃႈမၼ်းတဵမ်ထူၼ်ႈၵူႈလွင်ႈၼႆတႄႉ မၼ်းၵေႃႈပႆႇတဵမ်ထူၼ်ႈ ယွၼ်ႉပိူဝ်ႈဝႃႈ ႁဝ်းၵေႃႈတိုၵ်ႉၽိုၵ်းႁဵတ်းၵႂႃႇၵူၺ်းၼၼ်ႉၶႃႈၼေႃႈ။ ပေႃးဝႃႈပဵၼ်တီႈပိူၼ်ႈၼႆ ပိူၼ်ႈၵေႃႈဝူၼ်ႉၸႂ်ႉၵႂႃႇပဵၼ် 6 4 ပိူၼ်ႈၸႂ်ႉၵႂႃႇပဵၼ် 6 4 ၼၼ်ႉၶႃႈၼေႃႈ။ တီႈႁဝ်းတႄႉ တိုၵ်ႉယၢင်ႈၶဝ်ႈၼႂ်း 4 4 တိုၵ်ႉၶတ်းၸႂ်ႁဵတ်းသၢင်ႈၵႂႃႇ ယဝ်ႉၵေႃႈတိုၵ်ႉၶတ်းၸႂ်လႅၵ်ႈလၢႆႈႁဵတ်းသၢင်ႈၵႂႃႇၸွမ်း ႁႂ်ႈမၼ်းၵႂႃႇၵွင်ႉၵၢႆႇပႃးၸွမ်း ၵႃႈပၼ်မၼ်းလႆႈၼၼ်ႉၶႃႈၼေႃႈ။ တီႈႁူင်းႁဵၼ်းၼၼ်ႉၵေႃႈလႆႈႁၢင်ႈႁႅၼ်းသေ ႁဵတ်းသၢင်ႈဝႆႉၸိူင်ႉၼၼ်ဝႆႉၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တီႈၼႂ်းႁူင်းႁဵၼ်းၸိူဝ်ႉၸၢတ်ႈႁဝ်းၶႃႈၼႆႉ မီးလုၵ်ႈႁဵၼ်းၸၢဝ်းၶိူဝ်းသင်လၢႆလၢႆ ဢမ်ႇႁူႉၶႃႈ ဢၼ်မႃးယူႇသဝ်းဝႆႉ။ တီႈႁူင်းႁဵၼ်းႁဝ်းၶႃႈၼႆႉ ယွၼ်ႉပိူဝ်ႈဝႃႈ ႁူင်းႁဵၼ်းငဝ်ႈၸိုၼ်ႈၼႆႉ ပဵၼ်ႁူင်းႁဵၼ်းၸိူဝ်ႉၸၢတ်ႈၼၼ်ႉၶႃႈၼေႃႈ။ ယွၼ်ႉဝႃႈပဵၼ်ႁူင်းႁဵၼ်းၸိူဝ်ႉၸၢတ်ႈၼႆလႄႈ မၼ်းၵေႃႈ ၸိူဝ်ႉၸၢတ်ႈဢၼ်ယူႇၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ မၼ်းၵေႃႈၶႂ်ႈဝႃႈမီးၸႄႈၵူႈၸၢဝ်းၶိူဝ်းၼၼ်ႉၶႃႈၼေႃႈ။ ဢၼ်မႃး ဢၼ်လုၵ်ႉတီႈၼႂ်းမိူင်းတႆးသေ မႃးယူႇၼႂ်းတီႈငဝ်ႈၸိုၼ်ႈႁဝ်းၶႃႈၼႆႉ မၼ်းၵေႃႈတေမီးလၢႆၸၢဝ်းၶိူဝ်း။ တူဝ်ယၢင်ႇမၼ်း မိူၼ်ၼင်ႇ ယၢင်းလၢႆး ၸဝ်ႈ ဢၼ်တေပဵၼ်ယၢင်းလၢႆးၶဝ် ယဝ်ႉပီႈၼွင်ႉဝႃႉ ပီႈၼွင်ႉပဢူဝ်း ပလွင်ႇၶဝ်ၸိူဝ်းၼႆႉၵေႃႈမီးမိူၼ်ၵၼ်ၼေႃႈ။ ဢၼ်ႁဝ်းၶဝ်ၸိူဝ်းၼၼ်ႉ ဢၼ်ႁဝ်းပဵၼ်ၸိူဝ်ႉၶိူဝ်းလဵဝ်ၵၼ်ၸိူဝ်းၼႆႉ ဢၼ်မႃးယူႇတီႈငဝ်ႈၸိုၼ်ႈၼႆႉ ႁဝ်းၵေႃႈဢမ်ႇလႆႈၸႅၵ်ႇ ဢမ်ႇလႆႈတဵၵ်းတဵင်ၽႂ်ၼၼ်ႉၶႃႈၼေႃႈ။ တူဝ်ယၢင်ႇမၼ်း ႁဝ်းပဵၼ်လွႆၼႆၵေႃႈ ၶဝ်မီးသုၼ်ႇလၢတ်ႈၵႂၢမ်းလွႆ ယဝ်ႉၶဝ်မီးသုၼ်ႇၼုင်ႈၶူဝ်းလွႆၶဝ်။ ယဝ်ႉၵေႃႈ ႁဝ်းဢမ်ႇၼပ်ႉထိုဝ်ပုတ်ႉထသႃႇသၼႃႇ ႁဝ်းဢမ်ႇမိူၼ်ၵၼ်ၼႆၵေႃႈ ႁဝ်းဢမ်ႇတဵၵ်းတဵင်ဝႃႈႁႂ်ႈမၼ်း ႁဝ်းဢမ်ႇတဵၵ်းတဵင်ၼၼ်ႉၶႃႈၼေႃႈ။ မၼ်းမီးသုၼ်ႇၽဵင်ႇပဵင်းၵၼ် ယဝ်ႉၵေႃႈမီးသုၼ်ႇၼပ်ႉယမ် သႃႇသၼႃႇၽႂ်သႃႇသၼႃႇမၼ်းၼၼ်ႉၶႃႈၼေႃႈ။ ၵႃႈတီႈငဝ်ႈၸိုၼ်ႈၼႆႉ ယွၼ်ႉပိူဝ်ႈဝႃႈပဵၼ်ႁူင်းႁဵၼ်းၸိူဝ်ႉၸၢတ်ႈၼႆၶႃႈလႄႈ ၸၢဝ်းၶိူဝ်းၼႆႉ မၼ်းၵေႃႈလႆႈဝႃႈမီးၸၢဝ်းၶိူဝ်းၸေးၸုင်ႇၼၼ်ႉၶႃႈၼေႃႈ။ မၼ်းၵေႃႈမီးလၢႆလၢႆၸၢဝ်းၶိူဝ်းၼၼ်ႉၶႃႈ။ ဢေႃႈၶႃႈ ဢေႃႈၶႃႈ ယူႇတီႈၶူးႁဝ်းၶႃႈသေ ၶႃႈၽၢၵ်ႇၶေႃႈၵႂၢမ်းထိုင် လုၵ်ႈႁဵၼ်းၵူၼ်းၼုမ်ႇႁဝ်း မီးသင်ၽွင်ႈၶႃႈ။ ယူႇတီႈသုၼ်ႇတူဝ်ၶႃႈတႄႉ ဢၼ်ၶႂ်ႈၽၢၵ်ႇထိုင်တီႈၵူၼ်းၼုမ်ႇႁဝ်း တီႈၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉၼႃႇၼေႃႈ။ ဢၼ်ၵေႃႈတေမီးသၢမ်ၶေႃႈ။ ၶေႃႈထီႉၼိုင်ႈၵေႃႈ ႁဝ်းပဵၼ်ၵူၼ်းၼုမ်ႇၼႆႉ ယႃႇပေၵူဝ်ႁဵတ်းၽိတ်းမိူၼ်ၵၼ်ၼႃႇ။ မိူဝ်ႈပဵၼ်ၵူၼ်းၼုမ်ႇၼႆႉ မီးတိုဝ်ႉတၢင်းႁဵတ်းၽိတ်းလႄႈ မီးတိုဝ်ႉတၢင်းလႃႇတေၶိုၼ်ႈယႂ်ႇ။ ပေႃးမႃးတူၺ်းၼႂ်းၵၢၼ်ႁဵၼ်း ၼႂ်းႁွင်ႈႁဵၼ်းၼႆႉ လွၼ်ႉဢၼ်ၸွမ်းပၵ်းပိူင်ၼႆႉ လွၼ်ႉဢၼ်ထွမ်ႇၵႂၢမ်းၶူးမၼ်း ၸိူဝ်းၼၼ်ႉၼၼ်ႉပဵၼ်ၵူၼ်းလီၼႃႇ။ ၵူၺ်းၼႃႇ ပေႃးဝႃႈ ပေႃးပဵၼ်တၢင်းၼွၵ်ႈႁွင်ႈႁဵၼ်းၼႆႉ ၵူၼ်းၼၼ်ႉၵေႃႈၵႆႉႁဵတ်းၽိတ်း ၵူၼ်းၼၼ်ႉၵေႃႈ ၵႆႉႁဵတ်းၵၢၼ်ၼႆႉ ႁဵတ်းၽိတ်းၼၼ်ႉၼႃႇ ပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်ၵမ်ႈပႃႈၼမ်။ ယွၼ်ႉၼၼ်လႄႈ ၶႂ်ႈၽၢၵ်ႇထိုင်တႄႉ ၵူၼ်းၼုမ်ႇႁဝ်းၶဝ် ဝၼ်းမိူဝ်ႈၼႆႉ ယႃႇပေၵူဝ်ႁဵတ်းၽိတ်းၼၼ်ႉၼႃႇၼေႃႈ။ ၵၢၼ်ႁဵတ်းၽိတ်းဢၼ်ဝႃႈၼႆႉ မၼ်းပဵၼ်သၽႃႇဝမၼ်းဢႃႈ။ ဢၼ်ႁဵတ်းၽိတ်းၼႆႉ ႁဝ်းလူဝ်ႇမေႃႁဵတ်းတွၼ်ႈသွၼ်။ ဢေႃႈၶႃႈ။ ဢၼ်တႃႇတေမိူဝ်းတၢင်းၼႃႈၼႆႉ တေဢမ်ႇႁဵတ်းၽိတ်းဢၼ်ၼၼ်ႉၼႆႉ ဢမ်ႇမီးၽႂ် ပႃးၸဵမ်တူဝ်ၶူး ပႃးၸဵမ်တူဝ်ၶႃႈၼႃႇ ၶႃႈတိုၼ်းႁဵတ်းၽိတ်းဢႃႈ။ ပေႃးဝႃႈႁဝ်းပေႃးမီးၵၢၼ်ႁဵတ်းၽိတ်းမႃးၼမ်ၼမ်ၼႆ ႁဝ်းၸင်ႇမီးၵၢၼ်တူဝ်ထူပ်းၼမ်ၼမ်လႄႈ ၵၢၼ်ၶိုၼ်ႈယႂ်ႇမႂ်ႇသုင်ၼမ်ၼမ်။ ယွၼ်ႉၼၼ်လႄႈ ၶႂ်ႈၽၢၵ်ႇထိုင်တီႈၵူၼ်းၼုမ်ႇၶဝ် ယႃႇပေၵူဝ်ႁဵတ်းၽိတ်း။ ထႅင်ႈလွင်ႈၼိုင်ႈၵေႃႈ ႁႂ်ႈမီးၵၢၼ်လဵပ်ႈႁဵၼ်းၵူႈၶၢဝ်းယၢမ်း။ ပေႃးမႃးတူၺ်းဝၼ်းမိူဝ်ႈၼႆႉၼႆႉ ၵူၼ်းၼုမ်ႇႁဝ်းၶဝ် ၵူၼ်းၼုမ်ႇတႆးႁဝ်း ၵမ်ႈပႃႈၼမ်ၼႆႉ ၵၢၼ်လဵပ်ႈႁဵၼ်းၶဝ်ဢေႇၼႃႇ။ ၶဝ်ဢမ်ႇသူၼ်ၸႂ်ၵၢၼ်လဵပ်ႈႁဵၼ်း ၵၢၼ်လိၵ်ႈဢၢၼ်ႇလၢႆး ၵၢၼ်လဵပ်ႈႁဵၼ်းၵူႈၸိူဝ်ႉၵူႈလွင်ႈၸိူဝ်းၼႆႉ ဢမ်ႇပေႃးမီးၼၼ်ႉၵၼ်ၼေႃႈ။ ၵမ်ႈပႃႈၼမ်ၼႆႉ ၵႂႃႇသုမ်းၶၢဝ်းယၢမ်းၸွမ်း ပေႃးဝၢၼ်ႈၼွၵ်ႈၵေႃႈ ပေႃးတၢင်းၼွၵ်ႈၸိူဝ်းၼႆႉၵေႃႈ ၵႂႃႇသုမ်းၶၢဝ်းယၢမ်းၸွမ်း လၢၼ်ႉသႅင်လဝ်ႈ လၢၼ်ႉလွင်ႈလီၸိူဝ်းၼႆႉၼႃႇၼေႃႈ ၵႂႃႇသုမ်းၶၢဝ်းယၢမ်းၸိူဝ်းၼၼ်ႉႁႂ်ႈၼမ်။ ယွၼ်ႉၼၼ်လႄႈ ၶႂ်ႈတုၵ်းသူၼ်းတီႈၵူၼ်းၼုမ်ႇႁဝ်းၶဝ် ႁႂ်ႈမီးၵၢၼ်လဵပ်ႈႁဵၼ်းၼမ်ၼမ်။ ၶေႃႈလိုၼ်းသုတ်းၵေႃႈ ၶႂ်ႈၽၢၵ်ႇထိုင်ဝႃႈ တီႈၵူၼ်းၼုမ်ႇႁဝ်း ႁႂ်ႈမီးၼမ်ႉၸႂ်ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းႁဝ်း။ ဝၼ်းမိူဝ်ႈၼႆႉၼႆႉ ၽႂ်ၽႂ်ၵေႃႈ ႁၵ်ႉတီႈယူႇၽႅၼ်ႇလိၼ်ဝၢၼ်ႈမိူင်းၽႂ်မၼ်း။ ပေႃးမႃးတူၺ်းတီႈၵူၼ်းၼုမ်ႇႁဝ်း ၵူၼ်းၼုမ်ႇတႆးဝၼ်းမိူဝ်ႈၼႆႉ ၵၢၼ်ႁၵ်ႉၽႅၼ်ႇလိၼ် ၸိူဝ်ႉၸၢတ်ႈ ဝၢၼ်ႈမိူင်းၼႆႉ ဢမ်ႇဢေႇၼႃႇ ဢမ်ႇပေႃးမီးၼၼ်ႉၶႃႈၼေႃႈ။ ပေႃးပဵၼ်ၼၼ် ပေႃးမေႃႁၵ်ႉသႃ ၽႅၼ်ႇလိၼ် ၸိူဝ်ႉၸၢတ်ႈ ဝၢၼ်ႈမိူင်းႁဝ်း ၽႅၼ်ႇလိၼ် ဝၢၼ်ႈမိူင်းႁဝ်းၼႆၵေႃႈ ပိူၼ်ႈတေမႃးယူႇ ပိူၼ်ႈတေမႃးဢူမ်ၵိၼ်ႁဝ်း။ ထႅင်ႈဢိတ်းမႃး ႁဝ်းႁႃးၵူၼ်းၼုမ်ႇ ပၢၼ်ႁဝ်းၸိူဝ်းၼႆႉ မီးတီႈယူႇ။ ပေႃးပဵၼ်ပၢၼ်လုၵ်ႈပၢၼ်လၢၼ်ႁဝ်းမႃးၼႆႉ မၼ်းၸၢင်ႈႁၢမ်းတီႈယူႇ။ ယွၼ်ႉၼၼ်လႄႈ ၶႂ်ႈၽၢၵ်ႇထိုင်တီႈၵူၼ်းၼုမ်ႇႁဝ်းၼႆႉ တေမီးသၢမ်ၶေႃႈ။ ႁႂ်ႈယႃႇပေၵူဝ်ႁဵတ်းၽိတ်းၼႃႇၼေႃႈ၊ လႄႈၵေႃႈ ႁႂ်ႈမီးၵၢၼ်လဵပ်ႈႁဵၼ်းႁူဝ်ၶၢဝ်းယၢမ်း။ ၶေႃႈလိုၼ်းသုတ်းၵေႃႈ ႁႂ်ႈမေႃႁၵ်ႉသႃၽႅၼ်ႇလိၼ် ဝၢၼ်ႈမိူင်းတီႈၵိူတ်ႇႁဝ်းၼႃႇၼေႃႈ။ ၶႂ်ႈၽၢၵ်ႇပဵၼ်မီးၸိူင်ႉၼႆ။ ဢေႃႈၶႃႈ ဢေႃႈၶႃႈ။ ၵူၼ်းၼုမ်ႇဝၼ်းမိူဝ်ႈၼႆႉသမ်ႉ ထုၵ်ႇလီႁၢင်ႈႁႅၼ်းတူဝ်တၼ်းသင်ဝႆႉၽွင်ႈၶႃႈ။ ၵူၼ်းၼုမ်ႇဝၼ်းမိူဝ်ႈၼႆႉ ဢၼ်လူဝ်ႇႁၢင်ႈႁႅၼ်းတႄႉ မၼ်းၵေႃႈ လူဝ်ႇႁၢင်ႈႁႅၼ်းဢီႈသင်ဝႆႉတႄႉတႄႉ တီႈၵူၼ်းၼုမ်ႇႁဝ်း လူဝ်ႇႁၢင်ႈႁႅၼ်းဢီႈသင်ဝႆႉတႄႉတႄႉ ဝႃႈၼၼ်တႄႉ မၼ်းၵေႃႈ ပေႃးမႃးလၢတ်ႈတႄႉ မၼ်းၵေႃႈလူဝ်ႇၼမ်ၼႃႇ။ ဢၼ်လူဝ်ႇၼမ်ၼႃႇ။ ပေႃးမႃးတူၺ်းၵူၼ်းၼုမ်ႇတီႈ ၵူၼ်းၼုမ်ႇတႆးႁဝ်းၶႃႈၼေႃႈ၊ ၵူၼ်းၼုမ်ႇတႆးႁဝ်း ဢၼ်ႁဝ်းလႆႈထူပ်းမႃး တၢင်းၼွၵ်ႈၵေႃႈလီ တၢင်းၵႆ ၼႂ်းမိူင်းၸိုင်ႈတႆးၵေႃႈ ၵမ်ႈပႃႈၼမ်ၼႆႉ ၵူၼ်းၼုမ်ႇႁဝ်းမၼ်းပႅတ်ႈလၢႆၼမ်ၼႃႇ။ ယွၼ်ႉၼၼ်လႄႈ တီႈၼႆႉၵႂႃႇၼႆႉ ႁဝ်းလူဝ်ႇႁၢင်ႈႁႅၼ်းပၼ်ၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉ လူဝ်ႇႁႂ်ႈၶဝ်မီးပိင်ႇၺႃႇတၢင်းႁူႉၼမ်ၼမ်။ ပိင်ႇၺႃႇတၢင်းႁူႉဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ၵဝ်လႆႈပွႆႉမႃး ၵဝ်လႆႈမႃးမႃႇသတႃႇ ၵဝ်လႆႈမႃး BA ၼႆ ၸိူင်ႉၼႆ မၼ်းဢမ်ႇၸႂ်ႈဝႃႈ မႃးတႅပ်းတတ်းပၼ်ဝႃႈ ၵူၼ်းၵေႃႉၼၼ်ႉမီးပိင်ႇၺႃႇ။ ၵၢၼ်ပၢႆးပိင်ႇၺႃႇ တႃႇတေႁႂ်ႈမီးပိင်ႇၺႃႇၼႆႉၼႆႉ ပေႃးလၢတ်ႈတိုၵ်ႉတိုၵ်ႉၵေႃႈ ပိင်ႇၺႃႇၼႆႉ မၼ်းပဵၼ်လၢႆးၵႄႈၶႆ ၵၢၼ်ႁႃလိၵ်ႈတွင်ႉၼိုင်ႈဢၼ်ၵေႃႈ တေဝႃႈလႆႈၼိုင်ႈဢၼ်ၼေႃႈ။ ယွၼ်ႉၼၼ်လႄႈ ၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉၼႆႉ မၼ်းလူဝ်ႇလႆႈမီးပိင်ႇၺႃႇတၢင်းႁူႉၼမ်ၼမ်။ ၵၢၼ်ႁဵၼ်းၵၢၼ်သွၼ်ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ တေလႆႈႁဵၼ်းႁူႉဢဝ်ၼႂ်းႁွင်ႈႁဵၼ်းလွင်ႈလဵဝ်ဝႆႉ။ ၸွမ်းၸိူဝ်းတူင်ႇဝူင်းၸိူဝ်းၼႆႉၵေႃႈ မၼ်းပဵၼ်ၵၢၼ်ႁဵၼ်းႁူႉဢၼ်ၼိုင်ႈဢၼ်ၼေႃႈ။ ဢွင်ႈၼႆႉၵႂႃႇထႅင်ႈၼႆႉ ပေႃးဝႃႈၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉ ဢမ်ႇႁၢင်ႈႁႅၼ်းဝႆႉ ဢမ်ႇႁဵၼ်းလိၵ်ႈဝႆႉ ဢမ်ႇႁႃၶေႃႈမုၼ်းဝႆႉ တႃႇတေမႃးသႂ်ႇတူဝ်ၸဝ်ႈၵဝ်ႇၼႆႉ မိူဝ်းၼႃႈမႃးၼႆႉ ၵႃႈပၢၼ်မၼ်းၼႆႉ လႅၵ်ႈလၢႆႈၵႂႃႇ။ ၵႃႈပၢၼ်ၶိူင်ႈၸၢၵ်ႈၼႆႉ တေၶဝ်ႈမႃးတီႈလဵဝ်။ ပေႃးဝႃႈၵႃႈပၢၼ်ၶိူင်ႈၸၢၵ်ႈၶဝ်ႈမႃး တေယူႇ ၵူၼ်းၼႆႉ ၵူၼ်းၼႆႉၸၢင်ႈတူၵ်းၵၢၼ် ၵူၼ်းၼႆႉတေၸၢင်ႈမီးၵၢၼ်ငၢၼ်း။ ယၢမ်းတေႃႈလဵဝ်ၼႆႉ ၵၢၼ်ၵူႈတီႈတီႈ ယၢမ်းတေႃႈလဵဝ်ၼႆႉ ပိူၼ်ႈဢဝ်ၶိူင်ႈၸၢၵ်ႈမႃးသႂ်ႇ ပိူၼ်ႈဢဝ်ၶိူင်ႈၸၢၵ်ႈမႃးႁဵတ်းလၢႆလၢႆ။ ယွၼ်ႉသင်လႃႇ ယွၼ်ႉဝႃႈၶိူင်ႈၸၢၵ်ႈၼႆႉ မၼ်းႁဵတ်းၵၢၼ်လႆႈ 24 ၸူဝ်ႈမူင်းဢႃႈ။ ၵူၼ်းၼႆႉ ႁဵတ်းၵၢၼ်လႆႈ 24 ၸူဝ်ႈမူင်း။ ယွၼ်ႉၼႆလႄႈ ဢဝ်ၼႆႉၵႂႃႇထႅင်ႈၼႆႉၼႆ ၵၢၼ်ငၢၼ်းၵူႈလွင်ႈလွင်ႈၼႆႉ မၼ်းၸၢင်ႈတေပဵၼ်ၶိူင်ႈၸၢၵ်ႈမႃးႁဵတ်းသၢင်ႈဢႃႈ။ ၵမ်းၼႆႉ ၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉ ပေႃးဢမ်ႇမီးပိင်ႇၺႃႇ ပေႃးဢမ်ႇမီးတၢင်းႁူႉ ပေႃးဢမ်ႇမီးၵၢၼ် ၵႂၢမ်းမၢၼ်ႈၼႆႉ ၶဝ်တေဝႃႈ ထိတွေ့မှု ၵၢၼ်မိုတ်ႈၵိုဝ်းၸမ်ၸႂ်တင်းၶိူင်ႈၸၢၵ်ႈၸိူဝ်းၼႆႉၼႆႉၼႆ တႃႇၶဝ်တေမႃးယိပ်းၶိူင်ႈၸၢၵ်ႈ ႁႂ်ႈႁဵတ်းသၢင်ႈၵၢၼ်ငၢၼ်း တႃႇၶဝ်တေမႃးႁဵတ်းလႆႈၸိူဝ်းၼႆႉၼႆႉ မၼ်းယၢပ်ႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်းၼႃႈမႃးၼႆႉ ၵၢၼ်ငၢၼ်းၵူႈတီႈတီႈၼႆႉ ပိူၼ်ႈတေဢဝ်ၶိူင်ႈၸၢၵ်ႈပဵၼ်လၵ်းဢႃႈ။ ယွၼ်ႉၼၼ်လႄႈ ၶႂ်ႈၵူၼ်းၼုမ်ႇႁဝ်းၶဝ်ၼၼ်ႉၼေႃႈ ၶႂ်ႈၶဝ်မီးပိင်ႇၺႃႇတၢင်းႁူႉ ႁႂ်ႈလဵပ်ႈႁဵၼ်း ၵႃႈပၢၼ်ၶိူင်ႈၸၢၵ်ႈ ၶိုတ်းတမ်းၶၢဝ်းယၢမ်းၼၼ်ႉၼႃႇ။ ဝၼ်းမိူဝ်ႈၼႆႉ ပေႃးဝႃႈႁဝ်းလဵပ်ႈႁဵၼ်း ႁၢင်ႈႁႅၼ်းဝႆႉၼႆ တွၼ်ႈတႃႇမိူဝ်းၼႃႈၼၼ်ႉ ၵူၼ်းၼုမ်ႇတႆးႁဝ်းၼႆႉ မၼ်းၸၢင်ႈႁၢမ်းၵၢၼ်ၼၼ်ႉၶႃႈၼႃႇ။ ယွၼ်ႉၼႆလႄႈ ႁဝ်း ၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉၵေႃႈ ယႃႇပေၸႂ်တူၵ်းဝႃႈ ႁဝ်းဢမ်ႇမီးတၢင်းႁူႉပိင်ႇၺႃႇ ႁဝ်းဢမ်ႇလႆႈပွႆႉမႃးၸိူင်ႉၼႆ ယႃႇပေဝႆႉၸႂ်ၸိူင်ႉၼၼ်ၶႃႈၼႃႇ။ ၵူၼ်းၼၼ်ႉ ၵမ်ႈပႃႈၼမ် ၵူၼ်းတႆးႁၼ်ယၢၵ်ႈဢႃႈ ၼႂ်းသၢႆတႃၶဝ်ႁၼ်ဝႃႈ ပေႃးဝႃႈလႆႈပွႆႉမႃးၼႆ ၶဝ်ဝူၼ်ႉႁၼ်ထိုင်ဝႃႈ ပဵၼ်ၵူၼ်းမီးပိင်ႇၺႃႇၵမ်းလဵဝ် ၵမ်ႈၼမ်ဢႃႈ ၵမ်ႈပႃႈၼမ်ၼၼ်ႉၼႃႇ။ ၵူၺ်းၼႃႇ မၼ်းၸႂ်ႈ ပေႃးမႃးတူၺ်းတီႈပိူၼ်ႈၼၼ်ႉၼႆႉ ၵူၼ်းဢၼ်ယဝ်ႉႁဵၼ်း ဢၼ်မီးပိင်ႇၺႃႇ ဢၼ်ၶိုၼ်ႈလိၵ်ႈသုတ်းၸၼ်ႉႁေ ၵႂႃႇပဵၼ်ၽူႈမၢၵ်ႈမီးၵေႃႈ မီးတင်းၼမ်၊ ၵႂႃႇပဵၼ်ၸဝ်ႈၶွင်ၵုမ်ႇပၼီႇၵေႃႈ မီးတင်းၼမ်ၼၼ်ႉၼႃႇ။ ယွၼ်ႉၼၼ်လႄႈ ႁဝ်းၵူၼ်းၼုမ်ႇဝၼ်းမိူဝ်ႈၼႆႉၼႆႉ ၶႂ်ႈၽၢၵ်ႇထိုင်ဝႃႈ ႁႂ်ႈၶတ်းၸႂ်ႁၢင်ႈႁႅၼ်းတူဝ်တၼ်းဝႆႉလႄႈ လဵပ်ႈႁဵၼ်းပႃး ႁႂ်ႈၶိုတ်းၵၢပ်ႈပၢၼ်ၼၼ်ႉၼႃႇ။ ပေႃးဝႃႈဢမ်ႇလဵပ်ႈႁဵၼ်း ဢမ်ႇၶတ်းၸႂ်ႁၢင်ႈႁႅၼ်းဝႆႉ ဝၼ်းမိူဝ်ႈၼႆႉၼႆႉ မိူဝ်းၼႃႈမႃးၼႆႉ တွၼ်ႈတႃႇၵၢၼ်ႁႃလဵင်ႉတွင်ႉႁဝ်း တွၼ်ႈတႃႇႁဝ်းတေယူႇလွတ်ႈလႆႈၼႆႉ မၼ်းတေယၢပ်ႇၵိၼ်းၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ၶႂ်ႈလူဝ်ႇၼႆႉၼေႃႈ ၶဝ်ႁၢင်ႈႁႅၼ်းတူဝ်တၼ်းဝႆႉ ႁႂ်ႈမီးပိင်ႇၺႃႇတၢင်းႁူႉ ႁႂ်ႈမီးတၢင်းႁူႉတၢင်းမေႃၼၼ်ႉၼႃႇၼေႃႈ။ ၵူႈၸိူဝ်ႉၵူႈလွင်ႈ ႁႂ်ႈၸွမ်းလူၺ်ႈၵၢပ်ႈပၢၼ် IT ၼႃႇ ႁႂ်ႈၶိုတ်းၵၢပ်ႈၵူႈၽၢႆႇၵူႈတၢင်းၼၼ်ႉၵေႃႈ လူဝ်ႇႁၢင်ႈႁႅၼ်းဝႆႉၼႃႇ။ ဢေႃႈၶႃႈ ယူႇတီႈသုၼ်ႇတူဝ်ၶူးၶႃႈသေ ၶႂ်ႈၽၢၵ်ႇၶေႃႈၵႂၢမ်းထိုင် ပေႃႈမႄႈလုၵ်ႈႁဵၼ်းလႄႈ ၵူၼ်းၼႂ်းတူင်ႇဝူင်းႁဝ်း မီးသင်ၽွင်ႈၶႃႈ။ ယူႇတီႈသုၼ်ႇတူဝ်ၶႃႈတႄႉ ဢၼ်ၶႂ်ႈၽၢၵ်ႇတီႈပေႃႈမႄႈလုၵ်ႈႁဵၼ်းၼၼ်ႉၶႃႈၼေႃႈ။ တီႈပေႃႈမႄႈလုၵ်ႈႁဵၼ်းၼၼ်ႉတႄႉ မၼ်းၵေႃႈ မၼ်းၵေႃႈလမ်ႇလွင်ႈၼႃႇၼေႃႈ။ တွၼ်ႈတႃႇဝၢၼ်ႈမိူင်းႁဝ်း တွၼ်ႈတႃႇတူင်ႇဝူင်းၵူၼ်းႁဝ်း တွၼ်ႈတႃႇတီႈယူႇတၼ်းသဝ်း တေၶိုၼ်ႈယႂ်ႇမႂ်ႇသုင်ၼၼ်ႉ ပေႃႈမႄႈၼႆႉၵေႃႈ မၼ်းပဵၼ်မဵင်းပွႆႉ ပဵၼ်ဢၼ်လမ်ႇလွင်ႈၼိုင်ႈဢၼ်ၼႃႇၼေႃႈ။ ပေႃးမႃးတူၺ်း ပေႃးဝႃႈ ပေႃႈမႄႈပၼ်ႁႅင်းလုၵ်ႈလၢင်း ႁႂ်ႈၶိုၼ်ႈႁဵၼ်း ၶိုၼ်ႈလိၵ်ႈၶိုၼ်ႈလၢႆးၼႆၵေႃႈ ဝၢၼ်ႈမိူင်းႁဝ်းၵေႃႈ တေပဵၼ်လႆႈၵႂႃႇတိၵ်းတိၵ်းၵူၺ်း တေၶိုၼ်ႈယႂ်ႇ။ ပေႃးမႃးတူၺ်း တီႈမိူင်းဢၼ်ပိူၼ်ႈၶိုၼ်ႈယႂ်ႇႁႃႉ တီႈဢၼ်ပိူၼ်ႈၶိုၼ်ႈယႂ်ႇၸိူဝ်းၼၼ်ႉၼႆ ၸိူဝ်းဢၼ်ပဵၼ်ပေႃႈမႄႈလုၵ်ႈႁဵၼ်းဝႃႈ ၶဝ်ပၼ်ႁႅင်း လုၵ်ႈႁဵၼ်းၶဝ် ႁႂ်ႈၶိုၼ်ႈလိၵ်ႈၶိုၼ်ႈလၢႆး ႁႂ်ႈႁဵၼ်းႁူႉ ၶဝ်ပၼ်ႁႅင်းပႃးၸိူင်ႉၼၼ်။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ တီႈၼႂ်းတူင်ႇဝူင်းႁဝ်းၼႆႉၵေႃႈ မၼ်းၵေႃႈလွင်ႈယႂ်ႇ မၼ်းၵေႃႈလွင်ႈယႂ်ႇမိူၼ်ၵၼ်။ ပေႃးဝႃႈ တီႈၼႂ်းတူင်ႇဝူင်းႁဝ်းၼႆႉ မၼ်းၶိုၼ်ႈယႂ်ႇ ယဝ်ႉၵေႃႈ ဝူၼ်ႉပွတ်းဝူၼ်ႉၵႅပ်ႈၼႆႉၵေႃႈ တႃႇတေၶိုၼ်ႈယႂ်ႇမိူၼ်ပိူၼ်ႈ လုၵ်ႈလၢင်းတေၶိုၼ်ႈယႂ်ႇမိူၼ်ပိူၼ်ႈ မၼ်းၵေႃႈယၢပ်ႇထႅင်ႈလွင်ႈၼိုင်ႈ။ မၢင်တီႈၼႆႉ မၢင်တီႈၶႃႈၼေႃႈ မၢင်တီႈၼႆႉၼႆႉ ပေႃးပိူၼ်ႈတေမႃးတင်ႈႁူင်းႁဵၼ်း ၵေႃႇသၢင်ႈႁူင်းႁဵၼ်းၼႆႉ ပိူၼ်ႈတူၺ်းပႃးတူင်ႇဝူင်းၵူၼ်း ပိူၼ်ႈတူၺ်းပႃးတူင်ႇဝူင်း သွင်ၵေႃႈ ပိူၼ်ႈတူၺ်းပႃးသိင်ႇဝႅတ်ႉလွမ်ႉ ပိူၼ်ႈတူၺ်းပႃးၸိူင်ႉၼႆ ပိူၼ်ႈတင်ႈ။ ပေႃးဝႃႈတူင်ႇဝူင်းလႂ် ပေႃးၶႅမ်ႉ ပေႃးဢူဝ်ႇၶေႇလီၼႆ ပိူၼ်ႈတေၵႂႃႇတင်ႈၵႆဢိတ်းၼိုင်ႈၼႆ ပိူၼ်ႈတေမူၼ်ႉမႄးတူင်ႇဝူင်းၼၼ်ႉ ႁႂ်ႈၶိုၼ်ႈယႂ်ႇမႃးၵမ်းဢိတ်းဢိတ်း။ ပေႃးဝႃႈ ၼႂ်းတူင်ႇဝူင်းၼၼ်ႉ ဢမ်ႇမီးလွင်ႈၶိုၼ်ႈယႂ်ႇ ဢမ်ႇမီးလွင်ႈႁၢမ်ႈပၼ်ႁႅင်း လုၵ်ႈလၢင်းႁဝ်း ၶိုၼ်ႈလိၵ်ႈၶိုၼ်ႈလၢႆး ၶိုၼ်ႈႁဵၼ်းၼႆၵေႃႈ ႁူင်းႁဵၼ်းမႃးတင်ႈလၢႆလၢႆၵေႃႈ ပေႃးဢမ်ႇမီးလုၵ်ႈလၢင်းၶဝ် ပေႃးဢမ်ႇမီးပေႃႈမႄႈလုၵ်ႈႁဵၼ်းပၼ်ႁႅင်းမႃးၶိုၼ်ႈႁူင်းႁဵၼ်းၵေႃႈ ႁူင်းႁဵၼ်းၶႂ်ႈယႂ်ႇၶႂ်ႈယႂ်ႇ ၶႂ်ႈၶႅမ်ႉၶႂ်ႈၶႅမ်ႉ မၼ်းၵေႃႈဢမ်ႇမီးၼမ်ႉၼၵ်း ဢမ်ႇမီးၵႃႈၶၼ်သင်။ ယွၼ်ႉၼၼ်လႄႈ ၶႂ်ႈၽၢၵ်ႇထိုင်တႄႉ တီႈၼႂ်းတူင်ႇဝူင်းၵေႃႈ လူဝ်ႇလႆႈပၼ်ႁႅင်း ပၢႆးပိင်ႇၺႃႇ၊ ပေႃႈမႄႈလုၵ်ႈႁဵၼ်းၵေႃႈ လူဝ်ႇပၼ်ႁႅင်း ပၢႆးပိင်ႇၺႃႇ။ ပေႃးဝႃႈ ပေႃႈမႄႈလုၵ်ႈႁဵၼ်းပၼ်ႁႅင်း ပၢႆးပိင်ႇၺႃႇၼႆႉ တူင်ႇဝူင်းႁဝ်းၵေႃႈ တိုၼ်းၶိုၼ်ႈယႂ်ႇဢႃႈ။ တူင်ႇဝူင်းၶိုၼ်ႈယႂ်ႇၵေႃႈ ဝၢၼ်ႈမိူင်းႁဝ်း တိုၼ်းၶိုၼ်ႈယႂ်ႇဢႃႈ။ ယွၼ်ႉၼႆ မၼ်းၵေႃႈ လမ်ႇလွင်ႈတႄႉတႄႉၼၼ်ႉၼႃႇၼေႃႈ။ ၵဵဝ်ႇၵပ်းလွင်ႈ ပေႃႈမႄႈလုၵ်ႈႁဵၼ်း ၼႂ်းတူင်ႇဝူင်းၵူၼ်းႁဝ်းၼႆႉ မၼ်းတေမႃးၵမ်ႉ ႁႂ်ႈဝၢၼ်ႈမိူင်းႁဝ်း ၶိုၼ်ႈယႂ်ႇမႂ်ႇသုင်ပႃးၸွမ်းၼၼ်ႉၼႃႇၼေႃႈ။ ဢေႃႈၶႃႈ ယူႇတီႈသုၼ်ႇတူဝ်ၶူးႁဝ်းၶႃႈသေ ဝူၼ်ႉဝႃႈ ၵူၼ်းၼုမ်ႇႁဝ်း ဝၼ်းမိူဝ်ႈၼႆႉလႄႈ ၵၢၼ်ဝၢၼ်ႈၵၢၼ်မိူင်း ၵဵဝ်ႇၶွင်ႈၵၼ်ဝႆႉၸိူင်ႉႁိုဝ် ဢမ်ႇႁူႉၶႃႈ။ ယူႇတီႈသုၼ်ႇတူဝ်ၶႃႈၼေႃႈ ယူႇတီႈသုၼ်ႇတူဝ်ၶႃႈတႄႉ မၼ်း ၵူၼ်းၼုမ်ႇဝၼ်းမိူဝ်ႈၼႆႉ မၼ်းၵေႃႈတိုၼ်းၵဵဝ်ႇၶွင်ႈဝၢၼ်ႈမိူင်းဢႃႈ။ ႁဵတ်းသင်ဝႃႈၼၼ်ၼႆ ပေႃးဝႃႈ ၽူႈဢွၼ်ႁူဝ်ႁဝ်းဝၼ်းမိူဝ်ႈၼႆႉ ပေႃးၶဝ်ႁဵတ်းၽိတ်း ၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉ မၼ်းတေလႆႈၵွတ်ႇၸၢမ်ႇ။ တူဝ်ယၢင်ႇမၼ်း မိူၼ်ၼင်ႇ 1947 ယွၼ်ႉပိူဝ်ႈ ပူႇမွၼ်ႇၼၢႆးယႃႈႁဝ်းၶဝ်ႁဵတ်းၽိတ်း ၽိတ်းမႃးၼႂ်းလွၵ်းၵၢၼ်မိူင်း ယဝ်ႉၵေႃႈ တႅပ်းၽိတ်း ဝူၼ်ႉၽိတ်းမႃးၼႂ်းၵၢၼ်မိူင်း တီႈၼႂ်း 1947 လႄႈ ဝၼ်းမိူဝ်ႈၼႆႉ ႁဝ်းၸင်ႇၵႂႃႇလႆႈၶၢမ်ႇ။ ယွၼ်ႉၼၼ်လႄႈ ၵူၼ်းၼုမ်ႇဝၼ်းမိူဝ်ႈၼႆႉ မၼ်းၵေႃႈ လွင်ႈယႂ်ႇတႄႉတႄႉ တေလႆႈၶၢတ်ႇၵၢၼ်ဝၢၼ်ႈၵၢၼ်မိူင်း ၶၢတ်ႇၵၢၼ်လဵပ်ႈႁဵၼ်း ၵၢၼ်ဝၢၼ်ႈၵၢၼ်မိူင်း ဢမ်ႇလႆႈၼၼ်ႉၼေႃႈ။ ယွၼ်ႉသင်လႃႇ ယွၼ်ႉပိူဝ်ႈဝႃႈ ဝၢၼ်ႈမိူင်းမိူဝ်းၼႃႈၼႆႉ မၼ်းၵေႃႈမီးၼႂ်းမိုဝ်းၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉ။ ပေႃးမိူဝ်ႈၼႆႉ ပေႃးၽူႈယႂ်ႇၵူၼ်းလူင်ႁဝ်းႁဵတ်းဝႆႉၽိတ်းၼႆၵေႃႈ ၵူၼ်းၼုမ်ႇႁဝ်းဝၼ်းမိူဝ်းၼႃႈၶဝ်တေလႆႈၶၢမ်ႇၸၢမ်ႇမၼ်းၼၼ်ႉၼႃႇ။ ယွၼ်ႉၼၼ်လႄႈ ၵူၼ်းၼုမ်ႇႁဝ်းၼႆႉ တေလႆႈလဵပ်ႈႁဵၼ်းၵၢၼ်ဝၢၼ်ႈၵၢၼ်မိူင်းၼမ်ၼမ် ယဝ်ႉၵေႃႈ တေလႆႈလဵပ်ႈႁဵၼ်းႁူႉပႃး လူင်ႈၾႃႉ လူင်ႈၾႃႉၼႆႉ မၼ်းမီးလွင်ႈလႅၵ်ႈလၢႆႈၸိူင်ႉႁိုဝ်ၼႆ ႁဝ်းတေလႆႈလဵပ်ႈႁဵၼ်းႁူႉပႃးၸိူဝ်းၼႆႉၽွင်ႈ။ ပေႃးဝႃႈၵူၼ်းၼုမ်ႇႁဝ်း ဢမ်ႇလဵပ်ႈႁဵၼ်း ဢမ်ႇၵဵဝ်ႇၶွင်ႈ ဢမ်ႇသူၼ်ၸႂ်လွင်ႈၵၢၼ်ဝၢၼ်ႈၵၢၼ်မိူင်းသင်ၼႆၵေႃႈ ႁဝ်းၵေႃႈမီးမိူင်းၵေႃႈမိူၼ်ၼင်ႇမီးမိူင်း မီးႁိူၼ်းၵေႃႈမိူၼ်ၼင်ႇမီးႁိူၼ်း ယူႇလၢႆလၢႆၵေႃႈ ႁဝ်းၸၢင်ႈပဵၼ်ၶႃႈပိူၼ်ႈၵႂႃႇပႅတ်ႈ ၸဝ်ႈႁိူၼ်းၸၢင်ႈယဵၼ်းပဵၼ်ၶႃႈၼၼ်ႉၼႃႇ။ ပေႃးဝႃႈႁဝ်းဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း ဢမ်ႇလဵပ်ႈႁဵၼ်းၸွမ်းၼႆၵေႃႈ ႁဝ်းၸၢင်ႈတူၵ်းလွၵ်းပိူၼ်ႈထႅင်ႈ မၼ်းၸၢင်ႈယၢပ်ႇ မၼ်းၸၢင်ႈတုၵ်ႉၶ ၸၢင်ႈ ပၢၼ်သိုပ်ႇပၢၼ်ႁဝ်းတေပဵၼ်ၼႆၵႂႃႇတိၵ်းတိၵ်းၵူၺ်းၼၼ်ႉၼႃႇ။ ယွၼ်ႉၼၼ်လႄႈ ၵူၼ်းၼုမ်ႇၼႆႉ မၼ်းၵေႃႈလမ်ႇလွင်ႈ တွၼ်ႈတႃႇဝၢၼ်ႈမိူင်းႁဝ်းမိူင်းၼႃႈတႄႉတႄႉၼၼ်ႉၼႃႇ။ ယဝ်ႉၵေႃႈ ၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉၼႆႉ ထုၵ်ႇလီလဵပ်ႈႁဵၼ်း ပိုၼ်းၼမ်ၼမ် ပိုၼ်းပၢၼ်လင်ဢၼ်ႁဵတ်းမႃးၼၼ်ႉ ႁဝ်းတေလႆႈလူလဵပ်ႈႁဵၼ်း။ ပေႃးႁူႉပၢၼ်လင် ပိုၼ်းပၢၼ်လင်လဵပ်ႈႁဵၼ်းမႃးဝႃႈ ႁဝ်းၽိတ်းတီႈလႂ်ၼႆ မိူဝ်ႈၼႆႉမိူဝ်းၼႃႈၼႆႉ ႁဝ်းၸင်ႇတေမူၼ်ႉမႄးဝႃႈ ဢၼ်ႁဝ်းၽိတ်းမႃးၼႆႉ ယႃႇၽိတ်းထႅင်ႈ ႁဝ်းတေလႆႈမူၼ်ႉမႄး။ ယွၼ်ႉၼၼ်လႄႈ ၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉၵေႃႈ တေလႆႈလဵပ်ႈႁဵၼ်းပႃးပိုၼ်းတူဝ်ၸဝ်ႈၵဝ်ႇၼမ်ၼမ် ယဝ်ႉ ပိုၼ်းလူင်ႈၾႃႉ ႁဝ်းတေလႆႈႁူႉၼၼ်ႉၼႃႇၼေႃႈ။ ပေႃးလဵပ်ႈႁဵၼ်း ပေႃးႁူႉၸိူင်ႉၼႆ ငဝ်းလၢႆးၵူႈလွင်ႈလွင်ႈၼႆႉ ႁဝ်းၸင်ႇတေလႆႈမေႃ ႁဝ်းၸင်ႇတေလႆႈမေႃထတ်းသၢင်။ ပေႃးဢမ်ႇၸႂ်ႈ ပေႃးဢမ်ႇမေႃထတ်းသၢင် မေႃလၢမ်းၶႃႈတၢင်းၼႃႈ တေပဵၼ်သင်မႃးထႅင်ႈၼႆၵေႃႈ မၼ်းၵေႃႈပွင်ႇလွင်ႈႁင်းၼၼ်ႉၼႃႇၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဝၼ်းမိူဝ်ႈၼႆႉ ယွၼ်ႉၵၢၼ်ဝၢၼ်ႈၵၢၼ်မိူင်းလႄႈ ပၢႆးပိင်ႇၺႃႇၼႆႉ ၸင်ႇလႆႈပဵၼ်ၶီႈၶႃႈ ၵၢၼ်ဝၢၼ်ႈၵၢၼ်မိူင်းဢပျတ်ႈ။ ပေႃးဝႃႈ ၵၢၼ်ဝၢၼ်ႈၵၢၼ်မိူင်းႁဝ်းၼိမ် ယဝ်ႉၵေႃႈ မီးလွင်ႈၶိုၼ်ႈယႂ်ႇမႂ်ႇသုင်ၼႆ ၵၢၼ်ပၢႆးပိင်ႇၺႃႇၵေႃႈ မၼ်းၵေႃႈတိုၼ်းၶိုၼ်ႈယႂ်ႇမႂ်ႇသုင်ဢႃႈ။ ယွၼ်ႉၼၼ်လႄႈ ၵၢၼ်ဝၢၼ်ႈၵၢၼ်မိူင်း ဢမ်ႇၶႅမ်ႉလႅပ်ႈ ဢမ်ႇလႅပ်ႈလွႆးလႄႈ ဝၼ်းမိူဝ်ႈၼႆႉ ၵၢၼ်ပၢႆးပိင်ႇၺႃႇ ၸင်ႇလႆႈတူၵ်းတႅမ်ႇၼၼ်ႉၶႃႈၼေႃႈ။ ဢေႃႈၶႃႈ လိုၼ်းသုတ်း ၶူးၶႃႈ ၶႂ်ႈၽၢၵ်ႇၶေႃႈၵႂၢမ်းသင်ထႅင်ႈဢမ်ႇႁူႉၶႃႈ။ ဢေႃႈ ၶေႃႈလိုၼ်းသုတ်းၶႃႈၼေႃႈ ၶေႃႈလိုၼ်းသုတ်းတႄႉ ၶႂ်ႈၽၢၵ်ႇထိုင်တီႈၵူၼ်းၼုမ်ႇႁဝ်း။ ပေႃးမႃးတူၺ်းငဝ်းလၢႆး ပူၼ်ႉမႃးၼႆႉ ၶၢဝ်းတၢင်း 2 ပီၼႆႉ ပေႃးၼႂ်းမိူင်းၼႆႉၼႆ ႁူင်းႁဵၼ်းပိူၼ်ႈဢမ်ႇလႆႈပိုတ်ႇဢႃႈ။ ယွၼ်ႉပိူဝ်ႈ ယေႃးၵႃႇတၢင်းပဵၼ်ၶူဝ်ႇဝိတ်ႉလႄႈ ပီၼိုင်ႈလႆႈလိုဝ်ႈဢႃႈ။ တႄႉလႄႈ ယွၼ်ႉဝႃႈ ၵၢၼ်ဝၢၼ်ႈၵၢၼ်မိူင်းထႅင်ႈ ပီၼိုင်ႈလႆႈလိုဝ်ႈဢႃႈ။ မီး 2 ပီဢႃႈ ဢမ်ႇလႆႈႁဵၼ်းလိၵ်ႈ။ ယွၼ်ႉၼႆ ၵူၼ်းၼုမ်ႇႁဝ်း ဢမ်ႇလႆႈႁဵၼ်းလိၵ်ႈ ဢမ်ႇလႆႈႁဵၼ်းလၢႆး ၼႂ်းႁွင်ႈႁဵၼ်း ၼႂ်းႁူင်းႁဵၼ်းသေတႃႉၵေႃႈ ၵၢၼ်တူင်ႇဝူင်းဢၼ်ႁဝ်းယူႇ ဢၼ်ႁဝ်းတူင်ႉၼိုင်ယူႇ ဝၼ်းမိူဝ်ႈၼႆႉၵေႃႈ မၼ်းဝႃႈပဵၼ်ၵၢၼ်ႁဵၼ်းႁူႉႁဝ်းၼိုင်ႈဢၼ်။ ယွၼ်ႉၼၼ်လႄႈ ႁဝ်းဢမ်ႇလႆႈႁဵၼ်းၼႂ်းႁွင်ႈႁဵၼ်းၵေႃႈ တူင်ႇဝူင်းႁဝ်း မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆၵေႃႈ တေလႆႈႁဵၼ်းႁူႉၵႂႃႇၸွမ်း။ ထႅင်ႈလွင်ႈၼိုင်ႈၵေႃႈ ၶႂ်ႈၽၢၵ်ႇတီႈၵူၼ်းၼုမ်ႇႁဝ်း ၵူၼ်းၼုမ်ႇႁဝ်းၶဝ်ဝႃႈ ပေႃးမီးၶၢဝ်းယၢမ်းတၼ်း ယႃႇပေၵႂႃႇသုမ်းၶၢဝ်းယၢမ်းၸွမ်း လွင်ႈလဝ်ႈလွင်ႈယႃႈ ၸိူဝ်းၼႆႉၼၼ်ႉၶႃႈၼေႃႈ။ ဢၼ်ပူၼ်ႉမႃးၼႆႉ ၵမ်ႈပႃႈၼမ် ၵူၼ်းၼုမ်ႇႁဝ်းၼႆႉ ၵႂႃႇၸၢမ်းတူၺ်း လွင်ႈယႃႈလွင်ႈလဝ်ႈၼႆႉ ၼမ်ၼႃႇလႃႈ။ ပႅတ်ႈလၢႆၵေႃႈ မီးတင်းၼမ် ဢမ်ႇၶႂ်ႈပဵၼ်ၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၶႂ်ႈၽၢၵ်ႇထိုင်တီႈၵူၼ်းၼုမ်ႇႁဝ်းၶဝ် ႁႂ်ႈႁၢင်ႇၵႆ တင်းယႃႈမဝ်းၵမ်လႄႈ လွင်ႈလဝ်ႈ ဢၼ်တေႁဵတ်းႁႂ်ႈႁဝ်းတူၵ်းတႅမ်ႇၼၼ်ႉၶႃႈၼႃႇ။ မိူင်းဢၼ်ၵူၼ်းၵိၼ်လဝ်ႈၼမ်ၼႆႉ မၼ်းတိုၼ်းၶိုၼ်ႈယႂ်ႇ။ မိူင်းဢၼ်ၶိုၼ်ႈယႂ်ႇၼႆႉ မၼ်းတိုၼ်းပဵၼ်မိူင်းဢၼ် ဢမ်ႇပေႃးၵဝ်းယုင်ႈမဝ်းၸွမ်းယႃႈလဝ်ႈ ၸိူဝ်းၼႆႉ ႁၢမ်ႈၼမ်ၼႃႇၼေႃႈ။ ယွၼ်ႉၼၼ်လႄႈ ၶႂ်ႈၽၢၵ်ႇထိုင်ၵူၼ်းၼုမ်ႇႁဝ်းၶဝ်ၼႆႉ တီႈၽူႈပၼ်ႁႅင်းၶဝ် တေမီးၶႃႈၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်တီႈၶူးၶႃႈ ဢၼ်မႃးတွပ်ႇၵႄႈၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၶႃႈ။ ဢေႃႈၶႃႈ။ ၶွပ်ႈၸႂ်။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၵၢၼ်တွင်ႈထၢမ်ၽူႈၵွၼ်း ၶူးၸၢႆးသႅင်သိူဝ်းႁဝ်းၶႃႈၵေႃႈ ယဝ်ႉၵႂႃႇယဝ်ႉၼႆၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၽူႈမႃးပၼ်ႁႅင်း ဝီႇတီႇဢူဝ်ႇၶႃႈ တင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။